ၵႂႃႇ ဝႃႈလွင်ႈတႄႇတင်ႈၵႂႃႇ တေၵႂႃႇ ၼႃႈႁိူၼ်းပၢၼ် ပႃႇဝႃႈၵၢၼ်ၶေႃႈတေႃႇ ၵမ်းၼႆႉ ႁဝ်းလၢတ်ႈၼႄလွင်ႈၶိူဝ်း ၶႂ်ႈတၢၼ်ႇၵႆလွင်ႈၵေႃႈၶုပ်း မိူဝ်းႁွတ်ႈၸွင်ႇၵေႃႈ ယႃႇႁၢၼ် တေႃႇမုၼ်ၸဝ်ႈမုၼ်ၸၢင်း။ ၵွပ်ႈပိူဝ်ႈၼႆယဝ်ႉ ႁဝ်းၵေႃႈ မွၵ်ႇဢၢၼ်ႇပဵၼ် သူပျႃးမွၵ်ႇၶႆႈဝႃႈ ၵႃႈၼႆ ၸိူဝ်းၸႃႉၵူၼ်းထဝ်ႈမျႃး ၸႃႉၼမ် ၵမ်ႉဝႅင်ႈဝၢင်း ယၢမ်းမၢတ်ႈတွင်းၼႆႉ ထွမ်ႇၵွၼ်ႇ ပီႈႁႂ်ႈတုၵ်ႉၶႆႈၼေႃႈၼေႃႈ။ ၼႆတႄႉ ၶႃႈလႆႈမင်ႇၵလႃႇ ပၼ်ဢၶီႈယေႃးၵေႃႈ လၢတ်ႈၼႄလဵၵ်ႉဢွၼ်ႇဢီး တီႈပိူၼ်ႈသၢဝ်ႁၢင်ႈၼၢင်းသိမ်ႇဝႃႈ မွၵ်ႇထိုၵ်ႈၵႃႈၽူဝ်တၢၼ်ႇၶမ်းၵေႃႈ တၢမ်ပၢႆႈယူႇယဝ်ႉ။ ပေႃးဝႃႈပဵၼ်မႄႈႁိူၼ်း မႄႈယေးၵေႃႈ လဵၵ်ႉသေၵေႃႈ မႃးတွင်းထွမ်ႇ ႁဝ်းၵေႃႈတေၽွႆး ႁဝ်းပေႃးၵိုင်ႇတၢၼ်ႇ တင်ႈတင်ႈတႄႇတႄႇ ယူႇၸေႇယူႇမႄး ပၢမ်ႇသေ သႃႇသၼႃႇ ၽြႃးၸဝ်ႈပဵၼ်ၸဝ်ႈ ၸုင်တွၼ်းတိၼ်တွၼ်းမိုဝ်း ပူၼ်ႉဢေႃႈၶႃႈလႄႈ ၽႃႇယၢၼ်ႇပိူင်ၵၢင်လွႆ ႁဝ်းၵေႃႈပွႆႇယွႆႈ ဢုပ်ႇဢၢၼ်ႇၵေႃႈ ပဵၼ်ပၼ်ႁႂ်ႈတွင်းဢဝ်တွင်းပႆၼႃႇၼေႃႈ။ ၼႆတႄႉ ႁဝ်းၵေႃႈလၢတ်ႈၵႂႃႇဝႃႈ ဢွၵ်ႇမွၵ်ႇၸူးၵေႃႈ ၸႃႉၵူၼ်းထဝ်ႈ သေၵေႃႈပႆႇဝႃႈဝႃႈ ၵူၼ်းၼုမ်ႇၵေႃႈပႆႇဝႃႈဝႃႈ ပၵႃႈတူဝ်မႄႈထဝ်ႈမႄႈၼၢႆးၵေႃႈ မႃးၼင်ႈသေလႄႈ မႃးတွင်းၶေႃႈၵႂၢမ်းၶႃႈ ၵူၼ်းၵျေႃႇၵွင်လင်လူင်ဢႄႈ။ ၵူၺ်းၵႃႈ ပေႃးၵဝ်ၵေႃႈလႆႈလၢတ်ႈပၼ်ၸႃႉၸႃႉ မႄႈထဝ်ႈမႄႈၼၢႆးထွမ်ႇသေၵမ်း ၸင်ႇဝႃႈ တေမၼ်းသၢဝ်ဢၼ်သူၺ်ႇပီႈ ၵဵင်းလီၸႃႉၸင်ႇႁုၼ်ႇ ႁႃႇမုၼ်ဢေႃႈ ၽူၼ်ၸဝ်ႈလူင်ယၢမ်း ၶႃႈမၢတ်ႈထွမ်ႇၵွၼ်ႇၵေႃႈ ဢွၼ်တႆးတွၼ်းၼႃႈဢုင်ႇဢေႃႈ။ ၶႃႈမႆႈတႄႉၵေႃႈ ပိူဝ်ႈႁဝ်းၵေႃႈ ၵႃႈၵွၼ်ႇဢွၼ်ၵဝ်ႇ ၵူႈၽဝ်ႇပူၼ်ႉၶိုၼ်း ပရိၼ်ႇပူၼ်ႉမႃးၵေႃႈ ပႆတွၼ်းယၢမ်းႁွတ်ႈ ဢၼ်တီႈႁေႃတီႈႁိူၼ်း တီႈပွႆးတီႈလၢမ်းၸဝ်ႈ မၢၼ်ႇမၢၼ်ႇၼေႃႈၼေႃႈ ပေႃးၼၼ်ၼေႃႈ။ ဢၼ်တွၼ်းၵူၼ်းထဝ်ႈၶဝ်ပႃးတၢၼ်းၵေႃႈ ၶွင်ပိူၼ်ႈမႃးၼင်ႈဝႆႉတႄႉ မိုဝ်းၵေႃႈမႃးၵၢပ်ႈတင်ႈ တွၼ်ႈၽႆးယၵ်ႉတူၺ်းၼႃႈၵွၼ်ႇ ၵျေႃႇမွၵ်ႇၵႂၢမ်း ၸင်ႇဝႃႈ ၵမ်းၼႆႉ ၵူၼ်းထဝ်ႈၵေႃႈ မႃးထွမ်ႇဢၢႆႈၵွၼ်ႇၵႂႃႇဝႃႈၼႃႇ။ ၶွပ်ႈမိူဝ်းသူၸဝ်ႈမိူဝ်းၵႂႃႇဝႃႈ ပေႇပႅတ်ႈတေႃးသ မေႃးႁ ဝိသျႃး ဝိၸႃႇဝႃႈ ၵႂႃႇႁွတ်ႈၵၢၼ်ႁွတ်ႈၵျွင်း ၵေႃႈလႆႈလွင်ႈမွၵ်ႇပီ ၶၢမ်ႈမၼ်းယၢမ်း ပၵ်းပိူဝ်ႈၸမ်ဢိမ်ၵျွင်း တေႃႇမုၼ်ၸဝ်ႈၸၢင်ႈၶဝ်ၼေႃႈ။ ၼႆတႄႉ ၸင်ႇဝႃႈ ဢေႃႈ ႁဝ်းၵေႃႈလၢတ်ႈၼႄၸႃႉၸႂ်ႈ ၵူၼ်းထဝ်ႈၵူၼ်းၵႄႇဝႃႈ သၢဝ်ဢွၼ်ႇၵေႃႈဝႃႈ ပေႃးမေႃထွမ်ႇၵေႃႈလႆႈ သေႃးတႃႇထွမ်ႇ ၸၢင်ႇၸၢင်ႇ ၸဵမ်မႄႈႁိူၼ်းၶဵဝ်ၶဝ်ၼႃႇဝႃႈ ဢၼ်ၸႃႉ ၸိူဝ်းမႄႈမၢႆႈမႄႈမူၵ်ႈ ထွမ်ႇသဵင်ႁဝ်း ၶမ်ႈၼႆႉတႄႉ ႁႄႉၸင်ႇဝႃႈ တွၼ်ႈတၢၼ်ႇယႃႈ ၵူၼ်းထဝ်ႈၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇၼႃႇ။ ႁဝ်းလႆႈႁၼ်ၵူၼ်းယူႇသၢင်ႈ တိူင်းလၢပ်ႈမိူင်းယေႃးမၢၼ်ႇမၢၼ်ႇ ၶဝ်ၸၢင်ႈမေႃၵဝ်း ၶဝ်ၵေႃႈ မိူဝ်းၶိုၼ်ႈၵျွင်းလႆႈလွင်ႈမွၵ်ႇသီႇၶျႃႇ ႁဝ်းၵေႃႈလႆႈမွၵ်ႇၸဵၵ်းၶႆႈၸူးသူၵႂႃႇၶမ်ႈၼႆႉ။ ၼႆၵေႃႈ ႁၼ်ၵူၼ်းဢၼ်မိူင်းယေႃးၼႃႇ ၵူၼ်းၶေႃၵိုၵ်းမႃး သင်ဝႃႈၵူၼ်းထဝ်ႈၵေႃႈ မေႃၸဵၼ်ၸႃး တီႈၼင်ႇဝႃႈ ဝၼ်းၼႆႉ မႂ်ႇပႅတ်ႇၶမ်း လွင်ႈပႅတ်ႇၶမ်းၼႆႉ ဝႃႈသဵင်ႈဝႃႈ ပေႃးထဝ်ႈၼေႃႈဝႃႈ ပေႃးလွင်ႈတူၺ်းၸႂ်လႆႈ ဝၢင်းဝူၺ်းဝၢင်းဝၢႆး ၽႃႈဝႆႉၶိုၼ်ႈမိူဝ်းၵႂႃႇႁႃၵျွင်း ၼႆသမ်ႉ မိူဝ်းဢုပ်ႇၵၼ်ဝႃႈၼႃႇ လၢၼ်ၵဝ်ၵေႃႈပဵၼ်ၼႆ မႂ်းလုၵ်ႈၵဝ်ၵေႃႈပဵၼ်ၼႆ ၼႆဝႃႈၼႃႇၼႆႉ။ ဢဝ်ဝူဝ်းၵေႃႈ လႆႈၶဝ်ႈသူၼ်ၵႂႃႇဝႃႈၼႃႇ ၵမ်းဝႃႈ ၵႂၢႆးၵေႃႈ လုၵ်ႈလၢၼ်ၵေႃႈ ဢမ်ႇတူၺ်းဝႃႈၼႃႇ။ ပဵၼ်ၼႆ ၼၢႆး ၼၢႆးသိၼ်ၵဝ်ၵေႃႈ သမ်ႉဢုပ်ႇၵၼ်ၼႃႇ။ ၵၢင်ဝၼ်း ပႆတဵင်ႈၸွၼ်ႈၸွၼ်ႈ ၼႆဝႃႈ လူမ်ၶဝ်ႈၼႃႇၼႃႇ သိူဝ်ၶဝ်ၸႂ်တွင်းၼႃႇ ပုမ်ၵေႃႈဝႃႈ ၼႆၵေႃႈ ၶိုၵ်ႉတႄႉလၢႆ မိူဝ်ႈၵူၼ်းၼႆႉ ၶႂ်ႈလႆႈယိၼ်း တႆးတွၼ်ႈမိူင်းၵႆၼႃႇ ယၢမ်းမိူဝ်ႈႁဝ်းၵေႃႈ လဝ်ႈလႄႇႁၼ်မႃး ၸင်ႇဝႃႈၵႃႈၼႆႉတႄႉ မိူဝ်းၵႂႃႇႁွတ်ႈၵၢၼ် ႁွတ်ႈၵျွင်း ဝႃႈသေတႃႉၼႆၵေႃႈၼႃႇ ဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပွတ်းမိူင်းလႅင်းမႃးၵေႃႈ ဢမ်ႇတေႃႇတေႃႇ ႁႂ်ႈလိူၼ်ႁႃႈသိမ်ႇဝႃႈဝႃႈ လိူၼ်ၵျွတ်ႈသိမ်ႇဝႃႈဝႃႈ လုၵ်ႈလၢၼ်မႃးၵၼ်တေႃးၵမ်းၼႆႉ ႁႂ်ႈဢူႈထဝ်ႈမႄႈထဝ်ႈၶဝ် ၵမ်သိၼွၼ်းၵျွင်း တေလူဝ်ႇလႆႈယွၼ်းၵုသူဝ်ႇ ဢၵျူဝ်းပူႇၸွမ်းပၼ်ႁိုဝ် ဢၼ်ၼႆႉၵေႃႈ ၵႂႃႇႁၼ်မႃး လုၵ်ႈလၢၼ်ၶဝ်ၵေႃႈ ထိုင်မႃးလိူၼ်ႁႃႈလိူၼ်ၵျွတ်ႈယဝ်ႉ ၵမ်းၼႆႉ ၵႂႃႇၵၼ်တေႃးၵူၼ်းထဝ်ႈ သမ်ႉၼႆဝႃႈၼေႃႈၼႆႉ ဢဝ်တီႈမႃးၵွပ်ႈၵူၺ်ႈဝႃႈ မၢၵ်ႇၸွၵ်းဝႃႈ သိမ်ႇဝႃႈ ၸေႈၸေႈၸုင်ၸုင် ပူႇရမ်ႇၵႂႃႇၵၼ်တေႃးၵူၼ်းထဝ်ႈ သေၵျွင်းသေၶျႃႇဝႃႈ ၼမ်ၵမ်ၵိမ်ယႃႈ ယၢမ်းမိူဝ်ႈလုၵ်ႈလၢၼ်ဝႃႈၼႆၵေႃႈ မိူဝ်ႈၵၼ်တေႃးၸဝ်ႈၵူၼ်းထဝ်ႈၼႆၵေႃႈ မၼ်းၼႅတ်ႈၼႃႇၼႃႇ ၼင်ႈၵွင်ႈယွင်ႈသေလႄႈ မိုဝ်းလႄႈဝွမ်ၵႆႉၽၼ်း ၸဝ်ႈၵူၼ်းထဝ်ႈႁဵတ်းၼႆၵွၼ်ႇၼေႃႈ။ ၸင်ႇဝႃႈၵႃႈၼႆႉ လုၵ်ႈလၢၼ်ၵေႃႈ ဢီႈသင်ၵေႃႈ ဢမ်ႇႁူႉဝႃႈၼႃႇ ယဵမ်ႈ ပေႃးၶေႃးလူယဝ်ႉ ၸင်ႇဝႃႈၼႆ ဢူၺ်းၵေႃႈ ၶႂ်ႈၵႂႃႇၼၼ်ႉၼႅၼ်ႈယဝ်ႉ။ ပေႃးႁေႃးယဝ်ႉဝႃႈ ၵဝ်ၸင်းၼႃႇ တဵၼ်းဢၢႆသိၼ်ၶဝ်ၼႆၼႆဝႃႈ ၶိုၼ်းၼၼ်ႉ မႂ်းယႃႇပေမိူဝ်းလႄႈဝႃႈ ၸွပ်ႇပေႃးႁေႃးၵႂႃႇၼႃႇ ဢီႈသင်ၵေႃႈ ဢမ်ႇႁူႉ မႂ်းႁေႃးယဝ်ႉ ႁေႃးယဝ်ႉ ဢၼ်ၼႆႉလႄႈ ပွင်ႇယူႇလၢႆ ပေႃးၶိုၵ်ႉၶိုၵ်ႉ ၼၢင်းၼုမ်ႇသၢဝ်ၸႃႉၸိုၼ်း မၼ်းလႆႈမႃးထွမ်ႇၼႆၵေႃႈ ၶမ်းယႃႇပေၼႅတ်ႈႁဵတ်းၼၼ်ၵႂႃႇၼေႃႈ။ ၸႂ်ႈတႄႉၼႆလႄႈၼႃႇ။ ၸင်ႇဝႃႈၵႃႈၼႆႉ ၵူၼ်းထဝ်ႈၵေႃႈ မၼ်းဝိုၼ်ၵၼ်ဢဝ် ၵူၼ်းထဝ်ႈၵေႃႈ ႁေႃးသမ်ႉပီႈဝႃႈ ၸီႉၸွမ်ၸေႃးၸေး ၸုမ်ႇၸူးၸေး ဢမ်ႇၸႄႈဝႃႈ ၸူးၸူးၸေး ဢမ်ႇၸႄႈ ၸူးၸေး ဢႃႇယု ဝုၼ်ႇၼႃႇ ႁူဝ်ၸႂ်ႁူဝ်ၶေႃးလႃႈ လုၵ်ႈၵဝ်လၢၼ်ၵဝ် ၼႆ ပိူၼ်ႈဝႃႈ ယိၼ်းၵေႃႈယိၼ်းပၢႆး ဢွမ်ႈဢႅမ်ႈတၢပ်ႇၶွင်လၢႆ ၸဝ်ႈပိူၼ်ႈဝႃႈၼေႃႈ ၵူၼ်းၼၼ်ႉ ၶိုၼ်ႈတွၼ်းၸဵတ်းထူး။ ၶွမ်ႇၸၢင်ႈၸၢင်ႈဝႃႈ ဢမ်ႇၸႂ်ႈၵူၼ်းထဝ်ႈၵူၼ်းၵႄႇၶဝ် ပိူၼ်ႈမႃးၸူး ပေႇဝႃႈၵွၼ်ႇ သင်ႇၵဝ်လိင်ႈၵဝ်လႅၼ်ႇၼႃႇၶႃႈၼႆၼေႃႈ။ ၸဝ်ႈလုၵ်ႈလၢၼ်ၵေႃႈ ၸင်ႇဝႃႈ ယဵမ်ႈယဵမ်ႈယဵမ်ႈ ပေႃးၵူၼ်းထဝ်ႈၵေႃႈ သမ်ႉၶျေႃႇၸူး ဢမ်ႇၸူးၸႂ်ႈ ဢမ်ႇၸူးၸႂ်ႈ ဢမ်ႇၸီႉၸူးၸႂ်ႈ ၵေႃႈဝႃႈ တၢၼ်ႇၵၼ်ၸၢင်ႈၺႃးၵၼ်လူင်ၼႆ ႁဝ်းၵေႃႈ လဝ်ႈလႆႈႁၼ်မႃး။ ၼၢင်းသၢဝ်ၵေႃႈဝႃႈ ပီႈပီႈၼႃႈ ပီႈၼႃႈ ၼႆဝႃႈ ထိုင်ယၵ်ႉၵူတ်ႉၶႃႈ ထိုင်လိူၼ် 5 သဵင်ႈဝႃႈ ဝၼ်းၼႃႈ မၼ်းပဵၼ်လိူၼ် 5 ၵေႃႈ မၼ်းပဵၼ်ၶၢဝ်းလႅတ်ႇ မႆႈဝီႈၼႃႈ ဝၼ်းၸဝ်ႈပၼ်ႇၵုၺ်ႇၶႅင် တင်းယိင်းတင်းၸၢႆး လူင်းတဵၵ်းၼမ်ႉလိၼ် သႅင်ဢၢပ်ႇသုၵ်ႈဝႃႈ တင်းယိင်းတင်းၸၢႆး လူင်းတဵၵ်းၼမ်ႉၶုၼ်သႂ်သွၼ်းဢေႃႈ ပၢင်ႇဢဝ်ၸဝ်ႈၵူႇတေႃႇလူင်းၵျွင်း လုမ်းပွင်ၵၼ် သဵင်ႈယွၼ်းၼိပ်ႉပၢၼ်ႇ ၽြႃးတီႈတဵင်ႈၶေႃပိူၼ်ႈသွၼ်းဝႆႉ ၵုင်ႇသွၼ်းၼၼ်ႉၼႃႇ။ ၼႆၵေႃႈ ၸင်ႇဝႃႈၼႆ ထွမ်ႇၵွၼ်ႇမင်ႇၵလႃႇၵျေႃႇ ၸၢႆးၶႃႈမေႃၵွၼ်ႇ ၼမ်ႉပၼ်ႇၽၼ်ၼၼ်ႉ ၸဝ်ႈၵုင်ႇသွၼ်း ပေႃးယဝ်ႉယဝ်ႉ သီၶျွင်ႇသီၶႃႈ မႃးၵၼ်တေႃႇၸဝ်ႈၵူၼ်း ထမ်ႇမၼ်ႇမႃႇယႃႇ ၵူၺ်းၵႃႈ ၼၢင်းၵေႃႈ ႁေႃးလၢတ်ႈပီႈပီႈ ဝၼ်းယင်းၵွၼ်ႇလၢတ်ႈၸူးၵၼ်ၼႆၵႂႃႇ။ ၸဝ်ႈၼၼ်ႉတႄႉ လုၵ်ႈလၢၼ်ၶဝ်ၵေႃႈ ႁေႃးပီႈပီႈဝႃႈ ထိုင်လိူၼ် 5 တီႈၶႃႈ ပီၵဝ်ႇၵႂႃႇပီမႂ်ႇမႃး ႁဝ်းၶႃႈၶုၵ်းၸႂ် ပေႃႈထဝ်ႈမႄႈၵႄႇဝႃႈၼႃႇ။ ၵူၼ်းလႆႈၽိတ်းသူပ်းၽိတ်းၵႂၢမ်း ၵႃႈယႃႇၵမ်သၢမ်ပႃး ဝႃႈၵႃႈၵမ်သီႇပႃး မၼ်းဢဝ်ၵမ်သၢမ်ပႃး တူၺ်းတူၺ်း ၶိူဝ်းမိူင်း 10 ပႃး ၵူဝ်မႃး ၵူဝ်ႁိူင်း ၵူဝ်ပိူင် ၵူဝ်ပဵၼ်တၢင်းၶဵၼ် ၵူၺ်းလႆႈဝႃႈၼႃႇ ယဵပ်ႇယမ်တၢမ်ငဝ်းၵူၼ်းထဝ်ႈဝႃႈၼႃႇ ယွၼ်းဢဝ်ၵျူဝ်းတႆးတၢင်ႇဝႆႉ ၶီႈမွမ်ၸွမ်ႁူဝ် လၢတ်ႈပီႈပီႈၵႂႃႇၼၼ်ႉ ဢၢင်ႈၵဝ် ယၢမ်းမိူဝ်ႈမိူဝ်ႈ ၵတ်းတေႃႇၸဝ်ႈၵူၼ်းထွၼ် ၵူႈႁိူၼ်း ၵူႈႁိူၼ်း ယႃႇပႆလိုမ်း။ ၸင်ႇဝႃႈၼႆတႄႉ ၵူၼ်းထဝ်ႈၵေႃႈ ႁေႃးပီႈပီႈၼႃႇ လႅၼ်ႈလုၵ်ႈၵဝ်လၢၼ်ၵဝ်ၼႆၼႃႇၼႆႉ ၸင်ႇဝႃႈ လိူၼ် 5 ၼႆတႄႉၼႆဝႃႈ ပီၵဝ်ႇၵႂႃႇပီမႂ်ႇမႃး သူလုၵ်ႈၵေႃႈ သူလၢၼ်ၵူဝ်ၽၢၼ် ႁူႉလွင်ႈၵူဝ်ၶွင်လႄႈ ၵူဝ်လႆႈမီးၽေးၵိတ်ႇၶွင်ၶႃႈ ၽေးၶဵၼ်သၢမ်သမ်ႇ ၵူဝ်လႆႈတၢမ်တဵင်ႈၶိင်း ၵူႈၸၢႆးယိင်းၼုမ်ႇထဝ်ႈဢၼ်ၼႆႉ ႁေႃးပၼ်လုၵ်ႈလၢၼ်ၵေႃႈ ပီႈပီႈပီႈၶႃႈမၼ်းၵႃႈၼေႃႈ။ ၸဝ်ႈပေႃးဢမ်ႇႁေႃးပီႈဝႆႉၼႆ ယွမ်ႈယွမ်ႈယေႃးယေႃး ယွမ်ႈယွမ်ႈမႃး ဝႃႈၼၼ်တႄႉ မၼ်းပႆႇသၢင်ႇ တေႃႇဝႃႈၵိၼ်ၶဝ်ႈသၢၼ်လုၵ်ႈလၢၼ်တႄႉ တူၺ်းတွင်ႉပေႃးပႅင်းဢၼ်ၼၼ်ႉ။ တႄႉဝႃႈ ၵေႃႈလႆႈတႅမ်ႈမႃးလႆႈ ၸၢင်ႈၸၢင်ႈၵႂႃႇၼႃႇ ၶူပ်ႇၵႂႃႇလူႇၵႂႃႇတၢၼ်းၵေႃႈ ဢူၺ်း သႅင်ဢိူၺ်း။ သၢဝ်မႄႈမၼ်းၼႆႉ ၸၢမ်းၵွႆႈတွင်း မိူဝ်ႈၵွၼ်ႇသင်ႇသေႃးတေႃႇလွႆးလွႆး။ ၸၢင်ႈဝႃႈၼႆၼႃႇ ၶူပ်ႇၵႂႃႇလူႇၵႂႃႇတၢၼ်း ဝႃႈၼႆၵေႃႈ ဝႃႈၼႃႇ မိူဝ်ႈ 8 ၶမ်ႈ လွင်ႈ 8 ၶမ်ႈဝႃႈ လွင်ႈတၢင်းလူႇၼႆႉ မႃးတႃႇၼတႃႇသႃႇ တႃႇၼသႃႇယႃႇ ဝၢင်းၵေႃႉ ပေႃးၵႂႃႇလူႇၵႂႃႇတၢၼ်းဝႆႉၼႃႇ မၢၵ်ႇလႅင်တႅင်ၶႅမ်ႉ မႃးၵေႃႈ လုၵ်ႈၵွၵ်ႉလုၵ်ႈၵႅင်ႉၼႆႉ ဢဝ်ၵႂႃႇလူႇၵႂႃႇလၢႆလႃႈ မႃးလုၵ်ႈလိင်းဝႆႉၵိၼ်ၼႃႇ ဢေး လုၵ်ႈဝႆႉၼၼ်ႉၼႆမႃး ၼႆၵေႃႈ ၵႆႉယိၼ်းဢဝ် ယႂ်ႇယႂ်ႇ ၶဝ်ၶၢၼ်ႉယိၼ်းၼႃႇ တႆးတွၼ်ႈမိူင်းယေႃးတႄႉၵေႃႈ။ ဢေႃႈ မိူင်းယေႃးၼႆႉၼႃႇ။ ၼႆႉလႄႈ သင်ဝႃႈ ဢေႃႈ ပိူၼ်ႈဝႃႈ တႃႇၼတႃႇသႃႇၼႆႉ မၼ်းတေႃႇတေႃႇဝႃႈၼႃႇ ၵႂႃႇႁႃသိုဝ်ႉမၢၵ်ႇသိုဝ်ႉတႅင် ႁဵတ်းပဵၼ်ၶူဝ်းလူႇဢေႃႇၸႃႇ ပၼ်ၼႃႇမႃးမုပ်ႉဝႆႉဝႃႈ မိူဝ်းၶိုၼ်းၵျွင်း တေႃႇဝုၼ်ၸဝ်ႈၸၢင်ႈၶဝ်ၼႃႇ။ ပိူၼ်ႈဝႃႈ တႅင်ႇၼႆႉ လုၵ်ႈၵႃႈၶႃႈ ၸပ်းၶႂၢႆး ဢေႈ သီမူၺ်ႉ ၸပ်းၶႂၢႆးၶႃႈ ဢမ်ႇလႆႈၶႃႈ ဢေႈ သီမူၺ်ႉ တိုၵ်ႉၼိင်ႈၼိင်ႈဢဝ်ဝႃႈ ၼႆၸင်ႇဝႃႈ မႃးလူႇၵေႃႈ ပဵၼ်တႃႇၼ တႃႇသႃႇ ဢမ်ႇၵျႃႉမၼ်းမၼ်း ပီၶမ်ႈမၼ်းၵၢၼ်ႇဢေႃႈ တၢင်းလူႇလူႇမၢၵ်ႇလႅင်တႅင်ၶႅမ်ႉ သမ်ႉၵႂႃႇလူႇလုၵ်ႈၵေႃႉလုၵ်ႈၵႅင်ႉ သမ်ႉမႃးသူးတွင်းၵႂႃႇၼိပ်ႉပၢၼ်ႇၼႃႇ ၼမ်ၵမ်ၵိမ်ယႃႈၵေႃႈ ၶႂ်ႈၶူၵ်ႉႁိူၵ်ႈတႃ မၼ်းၶဵဝ်ႈပူၼ်ႉလႅင်ၵေႃႈ ၸႂ်ႈၵေႃႈ။ ၸင်ႇဝႃႈ ၵႃႈၼႆႉတႄႉၼႃႇ မိူဝ်ႈၵႂႃႇသိုၵ်း ဝၼ်းၼႆႉ ၵႂႃႇသိုၵ်းၵႂႃႇသၢႆၵေႃႈ ယႃႇသဵတ်ႈၼၼ်ႉၼႃႇဝႃႈ ပေႃးပိူၼ်ႈဝႃႈ ယွၼ်းၵျၢပ်ႈၶႂၢႆး ပိူၼ်ႈၼႆၵေႃႈ ၸင်ႇဝႃႈ ငႃးမၼ်းလႆႈၵေႃႈလႆႈ ဢမ်ႇလႆႈၵေႃႈ သၢတ်ႇယဝ်ႉ တၢင်းလူႇမၼ်းပဵၼ်သင်လူင်ၼႆႉ။ ဢၼ်ၼႆႉ မိူဝ်းၼႃႈမႃး ၼႆႉၸပ်းမႃးႁၢင်ႈ ပေႃးႁဝ်းလႆႈပျွင်ႇ ဢၽၢတ်ႇ ပေႃးဝႃႈႁဝ်းလႆႈပျွင်ႇ ထွတ်ႇၸႂ်ၶေႃး ၸင်ႇဝႃႈ ဝၢင်းၵေႃႈ ပေႃးၵိၼ်ၼႆႉ ၸင်ႇဝႃႈ ၵိၼ်ၵေႃႈ ႁႂ်ႈလႆႈၵိၼ်ဝႃႈ လူႇၵေႃႈ ႁႂ်ႈလႆႈလူႇဝႃႈၼေႃႈ ၼေႃႈၼႃႇ။ ဢမ်ႇငၢႆႈၼင်ႇၵဝ်ႇ ဢမ်ႇယူႇၵူၼ်းယူႇလူးပေႉ ထၢၼ်ႇၼႆႉ မၼုၵ်ႉသႃႇ ထွမ်ႇၵႂႃႇၼႃႇၸႃႉ ၵူၼ်းထဝ်ႈၵူၼ်းၵႄႇ ၶဝ်ၸင်ႇမႃးထွမ်ႇၸႂ် ဢေႈၶႃႈ မေႃၵေႃႈ ႁဝ်းၵေႃႈ ပျေႃႇပျေႃႇဢၢၼ်ႇ ၸင်ႇႁႂ်ႈတွင်း ႁဝ်းတွင်းပၢႆၼႃႇၼေႃႈ။ ၸင်ႇဝႃႈ တီႈၼႆႈ ၼႆဝႃႈၼႃႇ ပေႃးဝႃႈ ႁဝ်းသိုဝ်ႉသေ တၢင်းလူႇ ၵႂႃႇၵၢၼ်ၵႂႃႇၵျွင်းဝႃႈၼႃႇၼႆႉ တၢင်းလူႇၼႆႉ ပေႃးႁႅင်းသဵတ်ႈၼမ်တၢၼ်ႇဝႃႈ ၵႂႃႇလူႇဝႃႈၼႆၵေႃႈ ဝႃႈၼႆႉ မၼ်းဢမ်ႇတေႃႇတေႃႇဝႃႈ ဢၼ်ၼႆႉ ပေႃးလူႇမၢၵ်ႇလႅင်တႅင်ၶႅမ်ႉ သဵမ်ႈဝႃႈ လူႇသင်သဵမ်ႈဝႃႈ ဝႃႈၼႃႇ ဢူၺ်း ၶီႇၸၼႃႇ ၸိူမ်း ၸိူမ်းမၼ်းၼေႃႈ မၼ်းၸၢင်ႈတေလီဢိူဝ်ႈ။ ထွမ်ႇၵႂႃႇၼႃႇ ဢီႈဝႃႈ ၼၢတ်ႈၼၢင်း ၽီၶိုၼ်းဢဝ်ၵေႃႈ တေၽွႆႈ ၸႃႉ ၵူၼ်းယိင်းၵႆႉတေဝႃႈ ဝႃႈၼၼ်ၼႆႉ ၵမ်းၼႆႉ ၵဝ်ၼႆႉၵေႃႈ မီးသိူဝ်ႈမႂ်ႇၵေႃႈ မႃးၵႂႃႇၵျွင်း၊ ၵမ်းၼႆႉ ၽႆးသၢႆၶေႃးၵေႃႈ မႃးၵႂႃႇၵျွင်း၊ ၶႅပ်းတိၼ်ၵေႃႈ မီးၵေႃႈ မႃးၵႂႃႇၵျွင်း၊ ၵမ်းၼႆႉ ဢူႈမႄႈသမ်ႉ ပေႃးမီးသင်ၵေႃႈ ဢူႈမႄႈသမ်ႉမႆႈ ဢီႈ ၸႂ်ၼႃႇ ၵမ်းၼႆႉ ဢမ်ႇၸႃႉမႃးၵႃႈတီႈဢိူဝ်ႈ။ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်း ၵမ်းၼႆႉ မႃးႁဵတ်းႁၢင်ႈႁဵတ်းၽၢင် ႁဵတ်းသွင်သွႆးၵျူဝ်း ႁဵတ်းၼႃႇလီႇ ႁဵတ်းသင် မႃးႁဵတ်းႁၢင်ႈႁဵတ်းၽၢင် မႃးယဵပ်ႇ တူၺ်းၸွမ်းႁၢင်ႈၸွမ်းၽၢင်ၼႆႉ ၵိၼ်တွၼ်ႈတႅင်ႇတွမ်တမ်ၶျႃး မိူဝ်ႈၶိုၼ်ႈၵျွင်းလႆႈလွင်ႈ မွၵ်ႇတႃသမ်ႉတူၺ်း ဝၢဝ်ႇၶွင်ၼမ်ႉမၼ်းၶႆႈယဝ်ႉဢႃႈ။ ယႃႇပေႁဵတ်းလႃးလႃးၼႃႈ ၸၢမ်ၵႃႈ ဢွၼ်ႇလၢင်ႇၶမ်းၶဵဝ်လၢႆယႂ်ႇဢိူဝ်ႈ။ ႁဝ်းလၢတ်ႈဢေႇလဵၵ်းလိုၼ်း ၸိုင်ႈငိုၼ်းမႄႈဢူႈလႃႈၵၼ်ၼူၼ်း။ ၸင်ႇဝႃႈၼႆတႄႉၼႃႇ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၸင်ႇဝႃႈၼႆႉ ဢၼ်ပဵၼ်ၵူၼ်းၸၢႆးၵေႃႈ ၵႆႉဝႃႈ ၵႂႃႇၵၢၼ်ၵႂႃႇၵျွင်းၵေႃႈ လွင်းမွၵ်ႇသေ သေၶျွင်းသေၵျႃႇၵေႃႈ ၼင်ႇၵၼ်ၼႆ မၼ်းပႆႇသင်ႇထုၵ်ႇမႂ်း မၼ်းပႆႇႁၼ်ဢဵၼ်းၼၼ်ႉ သမ်ႉၼႆၵႂႃႇ ဝၢင်းၵေႃႉၼႃႇ။ ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ လွင်ႈယွင်ႈပဵင်းဢၼ်တႃႇ ၸိုၼ်ႈမိုၼ်းမူၼ်း ၽၢၼ်ၶီႈပၶဵဝ်ၶႅင်ယဝ်ႉဝႃႈ။ ၼႆတႄႉ ပေႃးၵႂႃႇလူႇဝႃႈ ဢူၺ်း ၸေႇတၼႃႇၸိူမ်းၸိူမ်း ပေႃးၸေႇတၼႃႇၸိူမ်း မႅၼ်ႈၼွၼ်းၼၢင်းၼေႃႈ မီးဝူဝ်းၵေႃႈ ဢမ်ႇလႆႈမႃးၵိူတ်ႇ လုၵ်ႈယိင်းလုၵ်ႈၸၢႆးၵေႃႈ ၵမ်းၼႆႉ လုၵ်ႈၸၢႆးၵေႃႈ ဝႃႈယၢပ်ႇ ၵိၼ်လဝ်ႈတေႃႇၽၢႆႉ လႃႇဢူႈလႃႇမႄႈ သဵင်ပွင်ပၼ်ၼၼ်ႉ ၸွင်ႇၸွင်ႇ ပိူၼ်ႈလိူင်ႈလၢင်းတႃႉယၵ်ႉမီးယဝ်ႉ။ ဢၼ်ၼႆႉၵွၼ်ႇ ပီႈႁဝ်းဝႃႈႁၼ်မႃး။ ၸင်ႇဝႃႈၵႃႈၼႆႉၼႆႉ ၸင်ႇဝႃႈမႃးမီးဝူဝ်းမီးၵႂၢႆးၵေႃႈဢမ်ႇလီၼႆႉ ႁူတိၼ်ပူမ် ၵုမ်ႇၸုတ်ႇ ႁူၶွၵ်ႈ ၵွၵ်းယွၵ်း ၵႆႉလဵတ်ႇၶဝ်ႈသူၼ်လႄႈ တင်းၼႃးၼႆႉ ပိူၼ်ႈလဵတ်ႇပေႃႉလိုပ်ႈၶေႃ ႁၢဝ်ႈၵႂၢႆးလႄႈ ဝူၼ်ႉဝႃႈ ပဵၼ်လူမ်ႉမၢင်တီႈ ႁူထၢၼ်ႈပေႃးလွင်ႈယွၵ်ႇပွင်ႇၵွႆ ပေႉသဵတ်ႈလူၼင် ပူႇထဝ်ႈၼေႃႈ။ ၸႂ်ႈတႄႉ။ ၸင်ႇဝႃႈ တႃၼ တႃသႃႇၼႆႉ မၼ်းသႂ်ႇ ႁဵတ်းသင်ၵေႃႈ မၼ်းလီ မႄႈထဝ်ႈၶဝ်ၼႃႇ လီလႆႈၵဵၼ်ၸႃႉ။ ပိူၼ်ႈဝႃႈၼႃႇ ၵႃႈၼႆႉ ၼႂ်းတႄႉ ထွမ်ႇၵွၼ်ႇ ပီႈၼွင်ႉ ၼႂ်းဝၼ်းၼႂ်းၼႃးၼေႃႈ။ ပိူၼ်ႈၼင်ႇၵွၼ်ႇ ၵျေႃႇၶႃႈၶၢၼ်ဢပျႃး ၸႃႉမႃးထွမ်ႇၵွၼ်ႇ ပီႈႁႂ်ႈၸူၵ်းႁႆႈၼေႃႈၼေႃႈ။ ၼႂ်းတႄႉ ပေႃးႁဝ်းလႆႈမီးၸေႇတၼႃႇ လႆႈလူႇၼႃႇ ပိူၼ်ႈဢဝ်ႁူမ်ႇမႃး ၵႂႃႇႁၢင်ႈၸၢင်ႈႁႅင်ႈဝႃႈ ပတၵၢမ်ႇထႅင်ႈ မုၼ်ၸဝ်ႈၸၢင်ႈၶဵပ်းၽၢၼ်ၼႆ ပိူၼ်ႈဝႃႈၼေႃႈ။ ထွမ်ႇၸၢင်ႈၸၢင်ႈ တႆးၵေႃႈ တွၼ်ႈၼႃႈၶၢၼ် ၶိူဝ်းလွင်ႈတၢင်းလူႇၵၢင်ၵျွင်း ၵႃႈၼႃႈၼႆႉ ၸင်ႇဝႃႈၼႆ ပေႃးမေႃလူႇၵႂႃႇၸၢင်ႈသူးတွင်းၼေႃႈ၊ သူးတွင်းၵႂႃႇ မိူဝ်ႈၼႆႉသဵမ်ႈဝႃႈဝႃႈ မိူဝ်ႈၽုၵ်ႈသဵမ်ႈဝႃႈ မိူဝ်ႈႁိုဝ်းသဵမ်ႈဝႃႈဝႃႈ သူးတွင်းၵႂႃႇ ၵူႈမိုဝ်ႉၵူႈၶႃႈ ၵူႈတႃႇၵူႈမိုဝ်ႉၵူႈဝၼ်းတႄႉ သူးတွင်းၵႂႃႇ ၼိုင်ႈဝၼ်းၼိုင်ႈ ဢိတ်းၼိုင်ႈဢိတ်း မီးၵေႃႈယူႇၸၢင်ႈတေမီးၼေႃႈ၊ သူးတွင်းၵႂႃႇ ၵူႈၶမ်ႈၵူႈၶိုၼ်း သဵင်ဝႆႉ ထုၵ်ႇၽႅဝ်ၼိပ်ႉပၢၼ်ႇ ၽုင်ႇလႂ်ၵေႃႈတေၽႅဝ်။ ၸင်ႇဝႃႈ တႃႇၼ သႃႇယၢၼ်ႇမၼ်းပဵၼ်ႁိုဝ်လႃႇ ၼႆတႄႉ မၼ်းမိူၼ်ၵၼ်ဝႃႈၼႃႇ တူႈတူႈလႄႈလႄႈ ၶဵၼ်ၶဵၼ်ၶၢႆၶၢႆ မၼ်းမိူၼ်ႁဝ်းလဵင်ႉဝူဝ်းၵႂၢႆးၵေႃႈ ၽၢၵ်ႇၶိင်းႁဵင်ၶဝ်ယဝ်ႉ။ ပိူၼ်ႈၵေႃႈပုၼ်ႈၼိုင်ႈ ႁဝ်းၵေႃႈပုၼ်ႈၼိုင်ႈ မီးၼင်ႇၼၼ်ၵူၺ်း။ ၸင်ႇဝႃႈ ဢမဵဝ်းတႃႇၼသႃႇယၢၼ်ႇၼႆတႄႉ ၸင်ႇဝႃႈၼႆ လီၵေႃႈၶိုင်ႈၼိုင်ႈဝႃႈ ၸႃႉၵေႃႈၶိုင်ႈၼိုင်ႈဝႃႈ ႁႂ်ႈၽၢၼ်ၵေႃႈဢမ်ႇၽၢၼ် ႁႂ်ႈမီးၵေႃႈဢမ်ႇမီး ႁႂ်ႈပီးၵေႃႈဢမ်ႇပီး ႁႂ်ႈပွၵ်ႈၵေႃႈဢမ်ႇပွၵ်ႈ ႁႂ်ႈယွမ်းၵေႃႈဢမ်ႇယွမ်းၶႃႈ လုင်းၼေႃႈၼႆႉ။ ၸင်ႇၼႆတႄႉ ပိူၼ်ႈဝႃႈ တႃႇၼ သႃႇယႃႇ ဢုင်ႇၽေႇ သူပျႃးလွႆးလွႆး ၸင်ႇဝႃႈ တႃႇၼသႃႇမီးတႄႉ ၸင်ႇဝႃႈၼႆ မီးဝူဝ်းမီးၵႂၢႆးၵေႃႈ ဝႃႈငၢႆႈဝႃႈ လုၵ်ႈယိင်းလုၵ်ႈၸၢႆးၵေႃႈ သွၼ်ထွမ်ႇ ႁွမ်ယမ်ႇၶွမ်ႇၶႅမ်ႇ တီႈၼင်ႇဝႃႈ မၼ်းၸၢင်ႈဢေႃႈ မေႃၶႃႈ ၸူးၶႅင်ၼွၵ်ႈၽႃႉ ပွင်ႇႁွတ်ႈႁေႃႁွတ်ႈႁိူၼ်းတႄႉ ၵႂၢမ်းၽေႇသူပျႃးလုင်းၽွႆး ဢၼ်တွၼ်ႈၶိုၼ်းၼႆႉ ၸၢမ်းၵွႆႈထွမ်ႇၵွၼ်ႇၵွၼ်ႇၼႃႇၶႃႈ တေၶိုင်ၵႂႃႇၼေႃႈ။ တွင်ႇဝႃႈပေႃး ၶေႃႈယၢင်ႇဝႃႈပႆႇဢိမ်ႇ တွင်ႉၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်ႉၽႃႉလၼ်ႇတူၵ်းမႃး ၵူၼ်ႇၶႃယၢဝ်းတေၵမ်ႉ တွင်ႉမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသႃႉယႂ်ႇ တွင်ႉၶိုၼ်ႈတၢင်းမႄႈမၢၼ်ႈ ဢၢၼ်ႇမႄႈပၼ်မၢဝ်ႇထဝ်ႈ တွင်ႉဢမ်ႇတၼ်ၼင်ႇၶႃ ႁႃၵိၼ်ၸင်ႇတေလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO လႄႈ တူင်ႉတၵ်ႉထိုင် ပီႈၼွင်ႉတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ပဵၼ်ၽႃႇသႃႇဢင်းၵိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈ ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလႆႈတၢင်း ယူႇလီတၢင်းမၢၵ်ႈမီး မဝ်ႇၵႃႉတၢင်းၵဵဝ်ႇၸႃႇ ပၵ်းပိူင်လႄႈယိူင်းမၢႆ လႆႈၶုၵ်းၶူၼ်ႉဝူၼ်ႉ ႁဵတ်းႁၢင်ႈသၢင်ႈပွင်ဝႆႉ တႃႇဝုၼ်ႇပုၼ်ႈၽွၼ်း ယိူင်းမၢႆ ၸမ်ၵႆတၢၼ်ႇလႄႈသေတႃႉၼႆၵေႃႈ ႁႂ်ႈလႆႈၸဵဝ်းၵႂႃႇ ႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး တင်းပူႇတင်းမေး မီးဢုၵ်ႉၸႃႇပိၵ်ႉၸေး မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇ လႆႈမီးသႃႇသၼႃႇ လႆႈမီးၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီသေလႄႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း မဝ်ႇၵႃႉတၢင်းၵဵဝ်ႇၸႃႇ ပထၼႃႇ ၶႂ်ႈမီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ၼႃႈၵၢၼ်ၼႃႈငၢၼ်း လွင်ႈၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၶႅၼ်းတေႃႈဢၢပ်ႈပၼ် တၢင်းသူတၢင်းႁဝ်း မဝ်ႇၵႃႉတၢင်းၵဵဝ်ႇၸႃႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ တႃႇဝုၼ်ႇပုၼ်ႈၽွၼ်း တေလႆႈႁူပ်ႉထူပ်းထိုၵ်ႇၺႃး ႁႂ်ႈပီႈၼွင်ႉဢမျႃးၼၼ်ႉ တဵမ်ထူၼ်ႈၸေႉၸုင်ႇ ဢႃႇယုၽွၼ်းလီ ၶုၵ်းၶူၼ်ႉဝူၼ်ႉလႆႈ လႆႈတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၼႂ်းဝၼ်းလိူၼ် 8 မူၼ်းဝၼ်းၶဝ်ႈဝႃႇ ၶႅမ်ႉလီၼႃႇ တႃႇႁဝ်းၶႃႈတေ ႁႂ်ႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈပုၵ်ႈၸေႃႇမႃး ၵူဝ်းၵႂၢႆႇတႆႈ လႆႈယဝ်ႉႁႂ်ႈလႆႈထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းႁူဝ် ယႃႇပေႁိူတ်ႇႁၢင်ႈ ယႃႇပေႁႅင်ႈ မျႃႉထွၵ်ႈထၢပ်ႈထႅင်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၵၼ်သေလႄႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 လွႆသၢမ်သိပ်းဢိူၺ်း ၸွႆႈတူၺ်းလူ ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် တုၵ်ႉယိုင်ႈဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း လၢတ်ႈမၼ်းလူ ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် တုၵ်ႉယိုင်ႈဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပိူၼ်ႈၶႆႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢင်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆသၢမ်သိပ်းဢိူၺ်း ၶႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ သဵပ်ႇဢိူၺ်း ၸွႆႈတူၺ်းလူး ပေပၼ်တၢင်းၵႂႃႇ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉဢူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် 103 သဵပ်ႇဢိူၺ်း လၵ်းမၼ်းလူး ၸၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးဢိမ်ႇၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႂ်ႈသေၵဝ် ယႃႉၸိူင်ႉႁိုဝ်လႆႈၵေႃႈ တၢင်းၽႃႇယႃႉပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် 130 ဢိူၺ်း ၶႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႈၸႂ်မၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင် ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈလႄႈ။ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၸႃႉ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄၽိင်ႈထုင်း တၢင်းႁၢင်ႈလီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးၸွမ်းၵၼ်ၶႃႈ။ ၶတ်းၸႂ်ၵျိူဝ်းၸႃး ဢဝ်မႃးပိုၼ်ၽႄႈပျႃးၼႄ ယိပ်းယိုၼ်ႈသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈပဵၼ်သႅင်ၽႆး တၢင်းယူႇလီမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေယူႇၵၼ် ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ်ၸႂ် ၼင်ႇႁိုဝ်တေၸႅတ်ႈၸၢင်ႈ တၢင်းလႅင်းပၢင်ႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တေမူတ်းတေသႂ် တေၸႅတ်ႈတေၸၢင်ႈ တၢင်းလႅင်းပၢင်ႈ ထိုင်လႆႈၽိတ်ႈပၢင်း ဢဝ်တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလႆႈၽိတ်ႈပၢင်း ပူႇၸေႃႇမၢၵ်ႇၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၵၢမ်ႇၸႃႇတႃႇဝႃႇသၼႃႇ ႁိူင်းပိူင်းသႂ်ၸႂ် ၸႅတ်ႈၸၢင်ႈ တၢင်းလႅင်းပၢင်ႈ ႁႂ်ႈထွင်ႇပၼ်ပႃး ဢုၵ်ႉၸႃႇပိၵ်ႉၸေး ႁိူၼ်းယေး တင်းၽူဝ်တင်းမေး ဢလူဝ်ႇလူဝ်ႇ လႆႈၵူဝ်းၵႆႇတႆႈၵၼ်ယဝ်ႉ။ ဝၼ်းလိူၼ်ပႅတ်ႇမူၼ်း ဝၼ်းၶဝ်ႈဝႃႇ ၶႅမ်ႉလီၼႃႇ လႆႈၵႂႃႇပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈသူးတွင်းတိူင်ႇ ယွၼ်းသူး ႁူမ်ႁွမ်းပွင်ၵၼ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇဢႃႇယုင်ႇ မျႃႉပၼ်တၢင်းယူႇလီ မျွၵ်ႇပၼ်တၢင်းမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မေးၵေႃႈလႆႈ ၽူဝ်ၵေႃႈထုၵ်ႇ ၼင်ႇၵၢင်ၸႂ်ၵျိူၵ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ။ သျႄးပၼ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်းၶႃႈ။ ၸိူဝ်းၸႃႉလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵေႃႈ မူႇၵုသူဝ်ႇ ၸိူဝ်းၸႃႉ ဢဵၼ်းဢၢၼ်းတီႈတေပႅတ်ႈ တၢင်းမိူၵ်ႈတၢင်းလိူင်ႇ ဢဵၼ်းဢၢၼ်းတီႈတေဝိၼ်ႇဝၢႆႇၵွင်လင်ပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇ ဢမ်ႇဝႃႈ သုရႃႇ ပီႇယႃႇ ၼမ်ႉမဝ်း သလိၵ်ႈ မေႃယႃၵေႃႈယဝ်ႉ ၸိူဝ်းၸႃႉလႆႈၶတ်းၸႂ်ၵျိူဝ်းၸႃး တေၵႂႃႇၼွၼ်းၵၢၼ်ၼွၼ်းၵျွင်း သိုပ်ႇၼွၼ်းၵၢၼ်ၼွၼ်းၵျွင်းၵၼ်ၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်းၶႃႈ။ ပၢႆပေႃး ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်ၵၼ်ၶႃႈ။ ဝၼ်းမိူဝ်ႈၼႆႉ တီႈလႆႈထၢၵ်ႈလူင်းၵျွင်းၵၼ် ထၢၵ်ႈဢွၵ်ႇသိၼ်ပႅတ်ႇ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်သိၼ်ႁႃႈ ပိၺ်ႇၸသီႇလႁႃႈပႃး ၵျိူဝ်းၸႃးႁႂ်ႈမီးတၢင်းမၼ်ႈၵိုမ်းသေၵမ်းၶႃႈ။ ပဵၼ်ၸွင်ႇၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းတဵတ်ႈယဵၼ်ၶိုၼ်ႈယႂ်ႇတူဝ်ႈတွၼ်း ယႃႇပေလႆႈပဵၼ်ၵူၼ်းမိူၵ်ႈၵူၼ်းလိူင်ႇသေၵမ်းၶႃႈ။ တီႈပူႇသိၼ်ၼၢႆးသိၼ် လႆႈၵႂႃႇၵၢၼ်ၵႂႃႇၵျွင်း လႆႈပွင် ၵၢၼ်လီၵေႃႈ မူႇၵုသူဝ်ႇ လႆႈၵျၢင်ႉလီၵမ်လီၼေႃႈ။ ၶႅၼ်းတေႃႈ ႁႂ်ႈပဵၼ်ပႃႇရမီႇ ၸွင်ႇၽိူၵ်ႇထီႇငၢမ်း မုင်ႈငမ်းပၼ် ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ႁႂ်ႈၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီသေလႄႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီသေလႄႈ ၸိူဝ်းၸႃႉဢဵၼ်ဢၼ် တေမႃးပဵၼ်ယၢၼ်သူႇ ၽေးၶဵၼ်ဢၼ်တရႄႇၵေႃႈ ႁႂ်ႈလႆႈယူႇယၢၼ်ၵႆၵႂႃႇ မိုၼ်ႇၸူဝ်ႈယွၼ် မိုၼ်ႇၸူဝ်ႈယႅၼ် သႅၼ်ၽွမ် ယူႇၸၼႃႇ ယူႇၵႂႃႇၵိၼ်ၵႂႃႇ ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၵဵဝ်ႇၸႃးၶဝ်ဝႃႈၵၼ် ၼႂ်းၽွင်းယၢမ်းဝႃႇ 3 လိူၼ် ၸဝ်ႈႁဝ်းၶႃႈ ဢဵၼ်ဢၢၼ်းတီႈတေၵျၢင်ႉလီၵမ်လီၵေႃႈ ၵူမ်ႈၵွမ်ႈၼွမ်းဝႆႈၶႃႈ ၵူႈၸဝ်ႈၵူႈပႃးၼေႃႈ။ ယႃႇပေယိူင်ႈပိူၼ်ႈၶႃႈ။ ၸိူဝ်းၸႃႉ ဢမ်ႇဝႃႈတၢင်းၾဵတ်ႉပုၵ်ႉ တၢင်းယူႇထုပ်ႉ တၢင်းတီႈၼၼ်ႈတီႈၼႆႈ ဢၼ်လႂ်ဢမ်ႇတၢၼ်ႇလီယိူင်ႈၵေႃႈ ယႃႇပေလႆႈယိူင်ႈၶႃႈ။ ၸဝ်ႈႁဝ်းၵေႃႈ ယႃႇပေၸႂ်ပိူင်ႇၸႂ်ၵိူင်ႇၶႃႈ။ ၶတ်းၸႂ်ၵဵဝ်ႇၸႃး တီႈၸဝ်ႈႁဝ်းၶႃႈ ၵျၢင်ႉလီၵမ်လီမႃး ၸဝ်ႈႁဝ်းၶႃႈ လႆႈၵဵဝ်ႇၸႃး ပဵၼ်ၽူႈဢွၼ်ႁူဝ်ထူဝ်းတၢင်း တၵႃႇဝၢၼ်ႈ တၵႃႇမိူင်း လႆႈဢွၼ်ႁူဝ်ထူဝ်းတၢင်း ၸဝ်ႈသၢင်ႇၸဝ်ႈၸၢင်း ႁဵတ်းႁၢင်ႈသၢင်ႈပွင် ၵျွင်းၵေႃႈႁဵတ်းဝႃႈ ၸရွပ်ႈၵေႃႈႁဵတ်းဝႃႈ ၸေႇတီႇၵွင်းမူးၵေႃႈႁဵတ်း ထမ်ႇမယုင်ႇၵေႃႈႁဵတ်း ဝိႁႃရ သိမ်ႇၵေႃႈႁဵတ်းမႃးယဝ်ႉ။ ၸဝ်ႈႁဝ်းၶႃႈ မီးၵုသူဝ်ႇၽွၼ်းလီယူႇယဝ်ႉ။ ၸဝ်ႈႁဝ်းယႃႇပေၸႂ်ပိူင်ႈၵႂႃႇၸွမ်း ၶၢဝ်ႇငၢဝ်းတၢင်းဝၢၼ်ႈမိူင်း ပဵၼ်ၼၼ်ပဵၼ်ၼႆ မၼ်းၵိူတ်ႇၶိုၼ်ႈတၢင်ႇဝၢၼ်ႈတၢင်ႇမိူင်းပုၼ်ႉ။ ၵူမ်ႈၵွမ်ႈၼွမ်းဝႆႈ လူႇၵပ်းဢၢပ်ႈဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တေႃႇၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး။ ၶႃႈႁဝ်းဢမ်ႇလႆႈမႃးသင်ႇ ဢမ်ႇလႆႈမႃးသွၼ်ၶႃႈ။ ၶႃႈႁဝ်းယွၼ်းၵူမ်ႈၵွမ်ႈၼွမ်းဝႆႈ ပၼ်ႁႅင်းၸႂ်တေႃႇၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၵဵဝ်ႇၸႃးႁႂ်ႈၸဝ်ႈႁဝ်းၶႃႈ လႆႈၵျၢင်ႉလီၵမ်လီ ၼႂ်းၽွင်းယၢမ်းဝႃႇ 3 လိူၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၸႂ်ႁိူင်းၸႂ်ၵိူင်း ၸႂ်မိူၵ်ႈၸႂ်လိူင်းၵႂႃႇၸွမ်းပိူၼ်ႈ ၵမ်းလိုၼ်းသုတ်းမႃး ၵျွင်းႁဝ်းၵေႃႈ တေၽၢၼ်မုၼ်ၸဝ်ႈ တေၽၢၼ်ၸဝ်ႈသၢင်ႇ တေၽၢၼ်ၸဝ်ႈၸၢင်းၵႂႃႇတိၵ်းတိၵ်းဢေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပိူၼ်ႈၶႂ်ႈယႃႉတဝ်ႈၵဝ်း ႁဝ်းၵေႃႈလူဝ်ႇမီးတၢင်းၽၢင်ႉသတိဢေႃႈၶႃႈ။ ၶိူဝ်းတႆးႁဝ်း ႁဝ်းမီးၶႃပၢၼ်းယူႇလူး။ ၸဝ်ႈသၢင်ႇၸဝ်ႈၸၢင်း ၸဝ်ႈသြႃႇ ပိူၼ်ႈယူႇၼိူဝ်ၶႃပၢၼ်းယဝ်ႉ ၸင်ႇၵွႆႈႁေႃး၊ ပိူၼ်ႈၸႂ်ႈလူင်းၶႃပၢၼ်းမႃးယဝ်ႉ ၸင်ႇၵွႆႈမႃးႁေႃး မၼ်းၸႂ်ႈၼင်ႇၼၼ်လူး။ ၼၢင်းယိင်းတီႈပိူၼ်ႈမိူၵ်ႈပိူၼ်ႈလိူင်းၵေႃႈ ဢဵၼ်ဢၢၼ်းတီႈတေၵၢၼ်းၶိုၼ်ႈၼိူဝ်ၶႃပၢၼ်းပုၼ်ႉ ၼၼ်ႉၵေႃႈ ဝူတ်ႈပိူၼ်ႈၵၢမ်ႇပိူၼ်ႈ။ ႁဝ်းတၢၼ်ႇတေသုတ်းပၢႆ ႁဝ်းၵေႃႈသုတ်းပၢႆ ႁႂ်ႈမၼ်းၵေႃႈယဝ်ႉဢႃႈဝႃႈ မၼ်းပဵၼ်ၼင်ႇၼႆၶႃႈၼေႃႈ။ သၽႃႇဝၵၢပ်ႈပၢၼ်ဝၢၼ်ႈမိူင်းၼင်ႇၼႆ ပီႈၼွင်ႉႁဝ်းၶႃႈ မိူၼ်ၼင်ႇၵႂၢမ်းၸၢႆးမူးႁွင်းဝႆႉယဝ်ႉလူးၼေႃႈ။ ႁဝ်းလႆႈထွမ်ႇယိၼ်းၸွမ်းၵၼ် မိူဝ်ႈဝူင်ႈပူၼ်ႉမႃးၵေႃႈ ၽုၺ်ႇၼႄပၼ်ယဝ်ႉလူး ပီႈၼွင်ႉႁဝ်းၶႃႈ။ သၵ်းၸေးၵေႃးလေႃးထုၼ် မုၼ်ၸဝ်ႈၵေႃႈမၼ်းၵဝ်းၼၼ်ႉလူး။ မုၼ်ၸၢင်းလဝ်ႈလဝ်ႈၵေႃႈမၼ်းဢဝ် တုၵ်ႉတႃႇပူႇၵျွင်းလႄႈ ၼၢဝ်ၶၢဝ်တိၼ်ၼၵ်းလူင်ၵျွင်းၼႃႇ။ မၼ်းတဵမ်တႄႉ ၵၢပ်ႈပၢၼ်မၼ်းလႅၵ်ႈလၢႆႈၵႂႃႇ မၼ်းပဵၼ်ၼင်ႇၼႆ။ ၵူၼ်းတီႈလီၵေႃႈမီးတင်းၼမ်ၶႃႈ၊ ၵူၼ်းတီႈဝူတ်ႈၵၢမ်ႇၶဝ် ဢဵၼ်ဢၢၼ်းတီႈတေလႆႈႁဵတ်းတၢင်းမိူၵ်ႈ မၼ်းၵေႃႈတၵ်းတေလႆႈမီးၼေႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ ၵူႈၸဝ်ႈၵူႈပႃး။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း ထီႉ 30 ၼႂ်းလိူၼ်ႁူၺ်ႈထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 တုတိယလွင်ႈ 1 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၶဝ်ႈဝႃႇၶွင် တီႈပဵၼ် ပိူၼ်ႈႁွင်ႉဝႃႈ လေႃးၵုတ်ႉတရၶႃႈၼႆႉ ၸဝ်ႈသၢင်ႇၸဝ်ႈၸၢင်း သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပဝႃႇရၼႃႇ ဢထိထၢၼ်ႇ ၶဝ်ႈဝႃႇၵၼ်မိူဝ်ႈၼႆႉၶႃႈ။ တေဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၼၼ်ႉပိူၼ်ႈႁွင်ႉဝႃႈ ၶၢဝ်းႁိုဝ်ႉၶၢဝ်းၽူၼ် ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ၶဝ်ႈၶၢဝ်းႁိုဝ်ႉတဵမ်ထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢၼ်ၶဝ်ႈဝႃႇ တေလႆႈၶဝ်ႈဢဝ် တေဢဝ် လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 11 မူၼ်း ၼၼ်ႉ ၽွင်းယၢမ်းဝႃႇ 3 လိူၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတဵမ်လီတူၵ်းယူႇၼႂ်းပႃႇထိူၼ်ႇၶႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းဢီးၼႂ်းလွင်ႈၵႂႃႇတမ် လွင်ႈၼႆႉလီငိူင်ႉဝႄႈၶႃႈ။ ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵဝႃႇၸႃႇ ၼမ်ႉၵႂၢမ်းမီးတၢင်းသဵတ်ႈၸႃႇ ဢမ်ႇလီပၼ်ၶတိသဵတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇ မၼ်းၵႅၼ်ႇၶိၼ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေးၼႆလႄႈ ပိူၼ်ႈဢမ်ႇလီတႅပ်းတတ်းၸႂ်ၵၼ် ဢဝ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး သွင်ႇမင်ႇၵလႃႇ ၵူပ်ႉၵူႈမၼ်ႈၵႅၼ်ႇ ပိူၼ်ႈဢမ်ႇလီႁဵတ်းၶႃႈ။ ၶိူဝ်းတႆးႁဝ်းၼႂ်းဝႃႇ ပိူၼ်ႈဢမ်ႇႁဵတ်းယူႇယဝ်ႉ။ ပႅတ်ႈၵၼ်ၵေႃႈ ပိူၼ်ႈဢမ်ႇပႅတ်ႈၶႃႈၼႂ်းဝႃႇ၊ ဢဝ်ၵၼ်ၵေႃႈ ပိူၼ်ႈဢမ်ႇဢဝ်ၶႃႈၼႂ်းဝႃႇ၊ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ပိူၼ်ႈၵေႃႈဢမ်ႇႁဵတ်းၶႃႈ ၼႂ်းဝႃႇ 3 လိူၼ်။ ပေႃးၽႂ်လႂ်ၽိတ်းပိူင်ႁိူင်းၵိူင်းမိူၵ်ႈလိူင်းၵႂႃႇ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပဵၼ်သင်ၶႃႈ။ ဢသၢၵ်ႈသၢႆၸႂ် တၢင်းပဵၼ်ယူႇၶွင်ၵူၼ်းၼႂ်းမိူင်းၶူင်းၵၢင်ၼႆႉ ဢမ်ႇဝႃႈလေႃးၵီႇယ လေႃးၵုတ်ႉတရႃႉ မၼ်းၸႂ်ႈၵိုင်ႉၵၢင်ႉပေႃႇမႃးၼႃႇ။ မိူဝ်ႈၼႆႉမိူဝ်ႈၽုၵ်ႈၵမ်းလဵဝ်ၶႃႈ။ မွင်းၵေႃႈတေပေႃႇမႃး မိူဝ်ႈၽွင်းယၢမ်းပဵၼ်ပီမႃႉ ၶၢမ်ႇၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢလႃးလီၶၢမ်ႇသၢင်ႈ ယၢပ်ႇၸၢင်ႈ ႁဵတ်းႁတ်း ႁဵတ်းႁိတ်း ႁဵတ်းႁတ်းၵႂႃႇ ၵမ်းလိုၼ်းသုတ်းမႃး တူၺ်းဢဝ်ၶႃႈ။ တၢၼ်ႇလီလႆႈပဵၼ်ၸဝ်ႈလီၸဝ်ႈမျၢတ်ႈ ဢႃႇယုၵေႃႈ ပေႃးၼမ်ယဝ်ႉ ပေႃးလႆႈ 50 60 70 80 ဢေႃႈ။ ၶႂ်ႈထၢၵ်ႈလူင်းၵျွင်း ထၢၵ်ႈလူင်းၵျွင်းမႃးၵေႃႈ ဢမ်ႇမီးၽႂ်လူလွမ်လုမ်းလႃး ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ။ တၢင်းၵျၢင်ႉလီၵမ်လီၸႃႉ ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇမွင်ၵေႃႉ ၵိုင်ႉၵၢင်ႉတေၼႃႈႁိူၼ်း ၺႃးၼႂ်းဝႃႇ တူၺ်းဢဝ်ၶႃႈ ၶၢၼ်ၸႂ်ၼႃႇ ပၢၼ်ပဵၼ်ၵူၼ်းၶႃႈ။ တုၵ်ႉၶၼႃႇ လင်တေႃးၽ ၼႃႈတေႃးလိၼ် တၢင်းႁႃၵိၼ်ႁႃယမ်ႉ ႁႃတႃႇၵိၼ်တႃႇႁႃတႃႇဢိုပ်းတႃႇ ၸိူင်ႉၼင်ႇၼၼ် ပိူၼ်ႈၶႂ်ႈႁႂ်ႈပဵၼ်လႄႈ ပူႇႁဝ်းၼၢႆးႁဝ်း ထိုင်လႄႈၵၼ်ၼွတ်ႈ ၼပ်ႉတွၵ်ႇသွၼ်ႇတွၵ်ႇ ၸွမ်းဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတၢင်းပီဝၼ်းလီဝၼ်းထုၼ်း ဢၼ်လႂ်တၢၼ်ႇလီလႆႈလူင်းမိုဝ်းႁဵတ်းႁႅၵ်ႈ ၼင်ႇႁိုဝ်တေလီတေမျၢတ်ႈ ပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ မၼ်းပဵၼ်ၼင်ႇၼႆလူး။ ၵူၺ်းၼႃႇ မွင်ၵေႃႉ မိူဝ်ႈမၼ်းၶႂ်ႈလႆႈၵၼ်ၼႆႉ ထူၼ်ႈယဝ်ႉဝႃႈ ဢဝ်ဢီႈသင်မႃးၸၵ်းၸၼ်ဝႆႉ ဢဝ်ၸၢင်ႉပဵၼ် 10 တူဝ်မႃးတိုတ်ႉဝႆႉၵေႃႈ ဢမ်ႇယူႇ ပီႈၼွင်ႉႁဝ်းၶႃႈ။ ပေႃးမၼ်းၶႂ်ႈလႆႈၵၼ်ၼႆႉ ပေႃးမၼ်းၶႂ်ႈပႅတ်ႈၵၼ်မႃးၼႆၵေႃႈ ထူၼ်ႈဢဝ်ဝႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆ မွင်ၵေႃႉဢမ်ႇပွင်ႇၸႂ်လူး။ ၵူၺ်းၼႃႇ ၼၢင်းယိင်း ၸိူဝ်းၸႃႉပိူၼ်ႈမီးပေႃႈမႄႈတီႈလီ သင်ႇသွၼ်သုင်းမႃႉ ဢေႃးဝႃႇတ မီး ပိူၼ်ႈႁွင်ႉဝႃႈ မီးတၢင်းယဵၼ်ႇငႄႈ ႁူႉၸၵ်းၼပ်ႉယမ်တေႃႇပေႃႈတေႃႇမႄႈ ပိူၼ်ႈၵေႃႈထွမ်ႇၵႂၢမ်းပေႃႈမႄႈ ပေႃႈမႄႈၵေႃႈ ပိူၼ်ႈဢေႃးဝႃႇတပၼ်လုၵ်ႈလၢင်း လုၵ်ႈဢိူၺ်း မိူဝ်ႈႁဝ်းတိုၵ်ႉပဵၼ်ၼုမ်ႇပဵၼ်သၢဝ် ႁၢင်ႈၽၢင်ႁဝ်းၼႆႉ မၼ်းၵေႃႈႁၢင်ႈလီ မၼ်းၵေႃႈဢၢႆ မၼ်းၵေႃႈႁွမ် လုၵ်ႈ မၼ်းပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်းမႃး ပေႃးလႆႈတႄႇၼႃႈႁိူၼ်းတႃယေး ပေႃးၺႃးၽူဝ်တီႈဢမ်ႇလီယဝ်ႉ မီးလုၵ်ႈမီးလၢင်း ၼင်ႁဵဝ်ႇၼင်ယၢၼ်းမႃးယဝ်ႉၵေႃႈ မၼ်းတေပိတ်းႁဝ်းၼႄႇ မၼ်းတေပေႃႉႁဝ်းၼႄႇ မၼ်းတေႁႅမ်ႁဝ်းၼႄႇ တေပၼ်ႁႂ်ႈႁဝ်းဢိုပ်းၶဝ်ႈဢိုပ်းၼမ်ႉၼႄႇ တေပေႉၵိၼ်ႁဝ်းၼႄႇ ပွႆႇႁႂ်ႈႁဝ်းလဵင်ႉလုၵ်ႈၵေႃႉလဵဝ်ၼႄႇ ၸႃႉၸိူဝ်းၼႆႉ ပိူၼ်ႈတေယုၵ်ႉဢဝ် ပိူၼ်ႈတေယုၵ်ႉဢဝ်ၸိူဝ်းၼႆႉ ပဵၼ်ပျၢတ်ႈသၼႃႇတြႃး ဢေႃးဝႃႇတတြႃး မႃးသင်ႇသွၼ်သုင်းမႃႉပၼ်လုၵ်ႈလၢင်း ႁဵတ်းႁႂ်ႈလုၵ်ႈလၢင်းၵေႃႈ တေၶုၵ်းၶူၼ်ႉဝူၼ်ႉလႆႈ ဢေႃႈ ၵူၼ်းၸၢႆးၵေႃႉၼႆႉ မၼ်းဢဝ်ၵၢၼ်ဢဝ်ငၢၼ်းသင်သေမဵဝ်း လႄႇၵၢင်ၶမ်ႈၵၢင်ၶိုၼ်း ႁၢင်ႈၽၢင်မၼ်း တၢင်းၼွၵ်ႈႁၢင်ႈလီ တၢင်းၼႂ်းဢမ်ႇႁၢင်ႈလီ ၸႂ်မိူၵ်ႈၸႂ်ၵျၢမ်း ဢမ်ႇၸွႆႈၵၢၼ်ငၢၼ်းပေႃႈမႄႈ ၸိူဝ်းၼႆႉ ပိူၼ်ႈၵေႃႈတေလႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၵွပ်ႈပိူဝ်ႈဝႃႈ ပေႃႈမႄႈၼၼ်ႉ သင်ႇသွၼ်သုင်းမႃႉ ဢေႃးဝႃႇတ ဢဝ်ပျၢတ်ႈသၼႃႇတြႃး ဢေႃးဝႃႇတတြႃး သင်ႇသွၼ်သုင်းမႃႉပၼ်လုၵ်ႈလၢင်း ႁဵတ်းႁႂ်ႈလုၵ်ႈလၢင်းၵေႃႈ ႁူပ်ႉထူပ်းၽူဝ်တီႈလီ ႁဵတ်းႁႂ်ႈလုၵ်ႈယိင်းလုၵ်ႈၸၢႆးၼႆႉ ႁူပ်ႉထူပ်းၽူဝ်တီႈလီ မေးတီႈလီသေလႄႈ ႁဵတ်းႁႂ်ႈၵေႃႉမီးမႃး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းပိၼ်ႇဝၼ်းပင်း ဢမ်ႇလီတႄႉၼေႃႈ လွင်ႈၼႃႈႁိူၼ်းၶႃႈ ယိူၼ်ႉဢဝ်ၶႃႈ မၼ်းတုမ်ႇသႃႇ ႁၵ်ႉၵၼ်တႄႉ ပႅင်းၵၼ်တႄႉ ၼႂ်းတၢင်းႁၵ်ႉၵူၼ်းသွင်ၵေႃႉ ယႃႇပေလိုမ်းဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်။ ဢမ်ႇၸႂ်ႈဝႃႈ ၵဝ်လႆႈၽူဝ် ပႂ်ႉထႃႈၵိၼ်ၽူဝ်မဵဝ်းလဵဝ် ၵဝ်လႆႈမေး ၵဝ်တေႁႂ်ႈမၼ်းႁဵတ်းပၼ်ၼင်ႇႁိုဝ် ၵဝ်ၵေႃႈလႆႈ။ ပေႃးပဵၼ်ၼင်ႇၼႆတႄႉ ၵူၼ်ႈမေႃႈၶဝ်ႈဢမ်ႇတၼ်းလမ် ပီႈၼွင်ႉႁဝ်းၶႃႈ လႆႈပႅတ်ႈၵၼ်ၵမ်းလဵဝ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူဝ် 50 မေး 50 ပွင်ၵၼ် ႁႂ်ႈမၼ်းပေႃးၸွႆႉပေႃးပၢၵ်ႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉဢမ်ႇၵျိူၵ်ႈပေႃႈမႄႈပိူၼ်ႈ သမ်ႉၵႂႃႇၵျိူၵ်ႈလုၵ်ႈယိင်းပိူၼ်ႈ သမ်ႉၵႂႃႇဢဝ်လုၵ်ႈပိူၼ်ႈမႃးပဵၼ်ပႂ်ႉ။ မွင်ၵေႃႉဢမ်ႇၵျိူၵ်ႈပေႃႈမႄႈပိူၼ်ႈ သမ်ႉၵႂႃႇဢဝ်လုၵ်ႈၸၢႆးပိူၼ်ႈ ၸိူင်ႉၼင်ႇၼႆ ယူႇၸွမ်းၵၼ်ယၢပ်ႇထူၼ်ႈၼေႃႈဝႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မဵတ်ႉတႃႇတြႃး ဢေႃးဝႃႇတတြႃး ၵျိူဝ်းၸႃး ဢဝ်မႃးဝႆႉၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်း တၢင်းပဵၼ်ၵူၼ်း ၼႂ်းဝႃႇသၢမ်လိူၼ် ယိူၼ်ႉဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းဢၢင်ႈသၢင်ႈပွင်ၵေႃႇတင်ႈ ပုၵ်းတင်ႈလွင်ႈလႂ်ၵေႃႈ မီးပၵ်းမီးပိူင်သေလႄႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်းတႃယေးၵေႃႈ တင်းၽူဝ်တင်းမေး ဢမ်ႇလႆႈသိူင်ႇသိမ်းၵိၼ်တေႃႇၵၼ် ဢမ်ႇလႆႈပေႉၵိၼ်ၵၼ်ၶႃႈ။ ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ တင်းပေႃႈတင်းမႄႈၵေႃႈ မီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇမီးလွင်ႈသိူင်ႇသိမ်းတေႃႇၵၼ်သေလႄႈ ဢလူဝ်းလူဝ်းလူဝ်း ပဵၼ်ၸွင်ႇၽိူၵ်ႇထီးငမ်းမူးငမ်းပၼ်လုၵ်ႈလၢင်း လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆးၵေႃႈ မီးသႅင်ၽႆးၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ပဵၼ်တီႈလီ ၸူမ်းၸွမ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶဝ်ႈဝႃႇ လိူၼ် 8 လွင်ႈ တုတိယ လိူၼ် 8 တုတိယလွင်ႈ 1 ၶမ်ႈ မိူဝ်ႈၼႆႉ တႆႈလႆႈလီဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ မိူဝ်ႈၼႆႉ ဢွၵ်ႇတၢင်းပႆတၢင်းၵႆၵေႃႈလႆႈ ၵူၼ်းလမ်ၶၢႆႉတီႈယူႇလႆႈၶႃႈ ၼႂ်းဝႃႇ ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉ တၢင်းႁိူင်းပိူင်းသႂ် ၽြႃးတီႈသႅင် ၶိတ်ႉတူၵ်းသႂ် ၼင်ႇၽၢတ်ႇသီႇပႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး။ ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈ ၶိတ်ႉတူၵ်းသႂ် ၼင်ႇၽၢတ်ႇ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ပူႇသြႃႇသမႃး ပူႇၶႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႇၸႃႇ သထေး ႁိူၼ်းယေး ငိုၼ်းၶမ်း ၼမ်ႉတႃႇ သီႇသူပ်းပႃး ၶႅမ်ႉၼႃႇၶႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်ႈ ၶူၼ်ႁူဝ် လႆႈလီၼႃႇၶႃႈ။ ၸိူဝ်းၸႃႉလႆႈလူင်းမိုဝ်းႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ မိူဝ်းၼႃႈတေၸွမ်းမႃး ပဵၼ်ပၢၵ်ႇထူပ်းႁဵင်ထူပ်းၶႃႈ။ ဢၵျူဝ်းၼမ်ႉတွၼ်းၽွၼ်းလီၶႃႈ ပီႈၼွင်ႉႁဝ်းၶႃႈ သူးတွင်းတိူင်းဢဝ်ၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလိူဝ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇတႆႈ တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ် ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ မၢၵ်ႇၼပ်ႉ 16 ၸၢၼ်လွတ်ႈၵေႃႈ ၶိုင်ပွင်ပၼ်ယဝ်ႉ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်း ၵႂႃႇတီႈမႂ်ႇၶႃႈ တီႈၼႃႈၵျွင်းဝတ်ႉၽၼ်းတူၼ်ၶႃႈ တီႈသႅင်ႇမႄႈၼၢင်းၼူင်း ယူႇတီႈၼႃႈၵျွင်းဝတ်ႉၽၼ်းတူၼ် တီႈပိူၼ်ႈၶၢႆၶူဝ်းၵုၼ်ႇ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ဝၢႆႇၼႃႈဢွၵ်ႇၵျွင်း ယူႇၽၢႆႇၶႂႃမိုဝ်း ၼွၵ်ႈဝၢင်းၵျွင်း တီႈသႅင်ႇမႄႈၼၢင်းၼူင်း တီႈၵျွင်း တီႈဝၢၼ်ႈဝတ်ႉၽၼ်းတူၼ် ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးပူႇၸေႃႇ ၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝဵင်းလမ်းပၢင်းဝႃႈ ပူႇၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေးလႆႈၶႃႈ။ ယွၼ်းလိူဝ်ၵႅပ်ႈၼိုင်ႈၼေႃႈ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁွင်ႈလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၵ်ႉတႃၼၢင်း ပွင်ယၢမ်းယၢမ်းယၢမ်းႁိူဝ်ႈယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ တၢမ်ဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ ၸၢႆးမေႃႁႂ်ႈၶႅၼ်းလိုမ်းလႃး သိုပ်ႇယႃပၼ် ၶွင်ၼၢင်းလႆႈၸပ်းမႆႈၸပ်းၼၢဝ် မီးၸၢႆးလႄႈၼၢင်းလႅတ်းဢဝ် ႁူဝ်ၸႂ်ၼွင်ႉတူင်ႉၶိုၼ်းယဝ်ႉၸၢႆးယူႇ ယၢမ်းမႃးလႆႈ ပဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ ၸၢႆးမေႃလၢတ်ႈၵႂၢမ်း မီးႁႅင်းသိုပ်ႇၸႂ်ပၼ်။ ၽွင်းၼၢင်းလႆႈထူပ်းယၢၵ်ႈထူပ်းၽၢၼ် မီးၸၢႆးလႄႈပေႃႈႁတ်းၽၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ႁွၼ်လႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၼၢင်း ၽွင်းယၢမ်းယၢၼ်ယၢမ်းႁိူဝ်ႈယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ တၢမ်ဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ ၸၢႆးမေႃႁႂ်ႈၶႅၼ်းလိုမ်းလႃးသိုပ်ႇယႃပၼ် ၽွင်းၼၢင်းလႆႈၸပ်းမႆႈၸပ်းၼၢဝ် မီးၸၢႆးလႄႈၼၢင်းလႅတ်းဢဝ် ႁူဝ်ၸႂ်ၼွင်ႉတူင်ႉၶိုၼ်းယဝ်ႉၸၢႆးယူႇ။ ယၢမ်းမႃးလႆႈယူႇတီႈတႂ်ႈငဝ်းႁူမ်ႈၸၢႆးသေ တီႈမိူဝ်ႈၵေႃႈလွမ်လွမ်ၸႂ်လဵၵ်ႉဢိူဝ်ႈ ၶႂ်ႈငိၼ်းသဵင်ၸၢႆးႁဝ်းၵေႃႈလဵဝ် ၶႂ်ႈတူၺ်းၼႃႈၸၢႆးႁဝ်းၵေႃႈလဵဝ် ၵွပ်ႈသင်ၼႆၼွင်ႉၶိုၼ်းဝူၼ်ႉၼႂ်းၸႂ် ဢမ်ႇပႆႇမႅၼ်ႈလွင်ႈဢဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ ၸၢႆးမေႃလၢတ်ႈၵႂၢမ်း မီးႁႅင်းသိုပ်ႇၸႂ်ပၼ် ၽွင်းၼၢင်းလႆႈထူပ်းယၢၵ်ႈထူပ်းၽၢၼ် မီးၸၢႆးလႄႈပေႃႈႁတ်းၽၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵုမ်ႇၶမ်းၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ။ တေသပ်းလႅင်းၼႄပၼ်ၶႃႈၼႃႈ ၸိူဝ်းၸႃႉလႆႈတူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉတၢင်းဢွၼ်ႊလၢႆႊ ၵူႈတီႈၵူႈတၢင်း တၢင်းၼႃႈၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 တၢင်းလၢႆး တီႈမၢႆၾူၼ်းၶဝ် ပေႃႈၸေးလေးပၢၼ်ၵဝ်ႇ တၢင်းယူႇထုပ်ႉ ၸိုဝ်ႈဝႃႈပၢၼ်ၵဝ်ႇ တၢင်းတိၵ်ႉတွၵ်ႉ ၸိုဝ်ႈဝႃႈပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်ႇၵုမ်ႇၶမ်းၼွမ်းဝႆႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈၵေႃႉၵူႈၵူၼ်း ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေၵမ်းၶႃႈ။ တေလႆႈသူးတွင်းတိူင်း တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ်ၶႂ်ႈတူဝ်ၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်တၢင်းယူႇလီမၢၵ်ႈမီး ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈ ပိူၼ်ႈဢၢပ်ႈပၼ်ၶဵဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢၢပ်ႈမႅၼ်ႈၼမ်ႉတွၼ်း ပုၼ်ႈၽွၼ်းၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ၶႅၼ်းတေႃႈႁဵတ်းလႆႈၼႂ်းတၢင်းတီႈလီ လၢတ်ႈၵေႃႈႁႂ်ႈလၢတ်ႈလႆႈၼႂ်းတၢင်းတီႈလီ သိၼ် သမႃႇထိ ပိင်ႇၺႃႇ ၼၼ်ႉၵေႃႈပဵၼ်ပုၼ်ႈၽွၼ်းလီ ႁႂ်ႈဢဝ်သိမ်းသိူင်ႇဝႆႉၼႂ်းမၢၵ်ႇဢွၵ်းဢေႃ ပိင်ႇၺႃႇသီႇ တၢင်းႁူႉတၢင်းမေႃ တူဝ်ၽႂ်ၸႂ်မၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႂၢမ်း ၵေႃႉၼႄတၢင်း ၼွင်ႉမူၺ်ဢူးၶႃႈ ႁွင်ႉၵီႇတိတ်ႉၵၼ်တင်း ၽူႈၶႅၼ်ႇၽူႈလူင်းလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆး ၸၢႆးသၢႆမၢဝ်း တီႈယူႇၼႂ်းၶႅပ်းၶူၺ်ႇ ၵေႃႉယွၼ်းၽႄတၢင်းၼႃႇ ပီႈၼွင်ႉႁဝ်းၶႃႈ။ ၸိုဝ်ႈဝႃႈ ၵေႃႉၼႄတၢင်း ပဵၼ်ၼင်ႇၼႆၶႃႈ။ ၵၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ လုၵ်ႈၵေႃႉပေႃႈၵေႃႉမႄႈ လႆႈတႅပ်းတတ်းၸႂ်ၵၼ် ဢဝ်ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၼႆၵေႃႈ ၽွင်းယၢမ်းတီႈပဵၼ်ၽူဝ် မီးတၢင်းဢူၼ်ႈတၢင်းပိူဝ်ႉ တၢင်းႁိူဝ်ႉတၢင်းတူဝ် ၵႃႇယ ဝၸီႇ မၼေႃးၵမ်ႇ ၵေႃႉတီႈပဵၼ်မေးၵေႃႈ လူဝ်ႇပဵၼ်ႁႅင်းတူဝ် တၢင်းတူဝ်တၢင်းၸႂ် မေႃသေႃႇသူၼ်း ႁႂ်ႈမီးဢဵၼ်ႁႅင်းတေႃႇၵၼ် ယႃႇပေလႆႈလႃႇထႃႉ ၵိၼ်ပွင်ႉႁင်းၵၼ်။ မိူဝ်ႈၽွင်းယၢမ်းယူႇလီ မေးဢမ်ႇယူႇလီၼႄႇ မေးတူၵ်းတၢင်းၶီၼႄႇၵေႃႈ ၽွင်းယၢမ်းတုၵ်ႉၶႁူမ်ၶီ မီးၵေႃႈႁႂ်ႈႁူမ်ၸၢမ်ႇ လူဝ်ႇပၼ်ႁႅင်းၸႂ်တေႃႇၵၼ်ၶႃႈ။ ဢမ်ႇၸႂ်ႈလႄႈဝႃႈ တုၵ်ႉၶဢမ်ႇႁူမ်ၶီ ပေႃးမီးမႃး တေဢမ်ႇႁူမ်ၸၢမ်ႇ ၵဝ်တေႁူမ်သိမ်းဢဝ်ငိုၼ်းၶမ်းပၢႆႈပႅတ်ႈ ၵဝ်တေၸႂ်ႉၸၢမ်ႇၵေႃႉလဵဝ် ငိုၼ်းၶမ်းမၼ်းၸႂ်ႉၸၢႆႇလႆႈၼႂ်းမိူင်းၵူၼ်းၵႃႈၼၼ်ႉၵူၺ်း။ ၵူၺ်းၼႃႇ မိူင်းၽီၼၼ်ႉ ပိူၼ်ႈတေၸႂ်ႉၸၢမ်ၵၼ်ၵေႃႈ ၵုသူဝ်ႇလႄႈ ဢၵုသူဝ်ႇ ၽွၼ်းလီလႄႈ ၽွၼ်းႁၢႆႉ ၵၢၼ်ၼၼ်ႉၵူၺ်း။ မွင်ပွၵ်ႈ ဝူတ်ႈတွပ်ႇဝူတ်ႈတႅၼ်း ၵၢမ်ႇၽႂ်ဝူတ်ႈမၼ်း ပဵၼ်ၼင်ႇၼႆၶႃႈ။ ဝူၼ်ႉလီ ႁဵတ်းလီ လၢတ်ႈလီၵေႃႈ တၵ်းတေလႆႈၸၢပ်ႈ ၼႂ်းတၢင်းတီႈလီ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈၼေႃႈ။ ၵႂႃႇပုၵ်ႉၸေႃႇၵၼ်လႆႈ တၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် မႄႈလဵင်ႉ ဢၼ်ၼႆႉၶႃႈ မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇတီႈၼၼ်ႈဢေႃႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ မီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ တႆးဢဝ်ၸုၵ်ႈဢဝ်လၢပ်ႈ မိူဝ်းၽုၵ်ႈ ၵၢင်ၼႂ်ၸွင်ႇလႆႈ လႆႈတင်းၵၢင်ၼႂ်လႄႈၵၢင်ၶမ်ႈ တႆးဢဝ်ၸုၵ်ႈဢဝ်လၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ တွၼ်ႈတႃႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ။ ဝၼ်းတိတ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၽူႈလႆႈမႃးတေသၼ်ထေႇ ႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ်ၵေႃႈ ယႃႇပေလႆႈၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၼုင်ႈၶူဝ်းလဵင်း သီလႅင် သီၶွင်ႇ သီၶမ်း သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ် သီလိူင် ဢလူဝ်ႇလူဝ်ႇ ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ၸႂ်ႉၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ယုမ်ႉယုမ်ႉယၢႆႈယၢႆႈ ၸွင်ႇၵွႆႈဢွၵ်ႇႁိူၼ်းၵႂႃႇ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 လိူၼ် 8 တုတိယလွင်ႈ 2 ၶမ်ႈ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ၼႄႇ ၵႂႃႇၵႃႉၵႂႃႇၶၢႆ ၵႂႃႇႁႃၵၢၼ်ၼႄႇ ၶႅမ်ႉၼႃႇၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸိူဝ်းၼႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃးၼေႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ တႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇလႆႈတီႈၼၼ်ႈ။ ဝၼ်းမိူဝ်ႈမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ပဵင်းလူင် ရၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မိူဝ်ႈၼႆႉ ပုၵ်ႉၸေႃႇတႆးဝႃႈ ပေႃႈၸေးလေး လႆႈလီၼႃႇၶႃႈ မိူဝ်ႈၼႆႉၼေႃႈ တီႈလႆႈပုၵ်ႉၸေႃႇၵၼ် တီႈသႅင်ႇၸိၼ်းၸႅင်ႈၸေး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆမႃး ၽိုတ်ႇၽူႈယူႇ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႉ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်းၼႂ်းဝႃႈ မိူဝ်ႈၽုၵ်ႈၵေႃႈလဵင်ႉလႆႈၶႃႈ 31 လႄႈ ဝၼ်းတီႈ 1 လဵင်ႉလႆႈ ၵူၺ်းၼႃႇဝႃႈ ႁႂ်ႈငိူင်ႉဝႄႈၶွင်လိပ်းၶွင်ၶဵဝ်ၶႃႈ။ ႁဝ်းလူဝ်ႇၶၢႆႉတီႈယူႇတီႈၵိၼ်ၶႃႈ။ ၼႂ်းဝႃႈၶၢႆႉၸွင်ႇလႆႈ လႆႈၶႃႈ။ ၵူၺ်းၼႃႇ ပိူၼ်ႈလႄႉၵၼ် ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ တီႈႁဝ်းတေယူႇတေႃႇၸူဝ်ႈတေႃႇပၢၼ် ၵူၺ်းၼႃႇ လူဝ်ႇၶၢႆႉၵႂႃႇၸွမ်းၼႃႈၵၢၼ် ဢၼ်ၼၼ်ႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မိူၼ်ၼင်ႇပီႈၼွင်ႉတၢင်း မႄႈလိမ်း မႄႈတႅင်ၶႃႈ မိူဝ်ႈလဵဝ် ၶႂၢၵ်ႈဝႆႉပၼ်သွင်တီႈၼႃႈ။ ၵႂႃႇတီႈသႅင်ႇၵႅတ်ႉ ၶုၼ်ႁူဝ်ထွပ်ႉ ပႃးပိူဝ်ႇ တီႈၸပ်းၸဝ်ႈမိူင်း တီႈငဝ်ႈမႆႉလူင် တီႈတၢင်းငွၵ်း ၵႂႃႇဢမ်ႇတၼ်းၶိုတ်းပိူၼ်ႈ ႁဝ်းၵေႃႈပူၼ်ႉတီႈၼၼ်ႈၵႂႃႇထႅင်ႈ။ ပၢႆႈတူၵ်းၵၢတ်ႇမႄႈမႃးလႆးၼႆႉ ၵႂႃႇသဵၼ်ႈတၢင်းလဵဝ်ၵၼ်ၼႃႇ။ ၵႂႃႇယဝ်ႉ ႁဝ်းတေၵႂႃႇၺႃးၵျွင်းၵူၼ်းလမ် ယဝ်ႉၵေႃႈ တေၵႂႃႇၺႃးၵျွင်းသြႃႇ တေၵႂႃႇၺႃးၵျွင်းမုၼ်ၸဝ်ႈ ၸိုဝ်ႈဝႃႈ ပူၵ်ႇမိုဝ်ႉ ၵျွင်းဝတ်ႉပူၵ်ႇမိုဝ်ႉ ဝၢၼ်ႈပူၵ်ႇမိုဝ်ႉၼၼ်ႉၼႃႇ။ ပူၼ်ႉတီႈၼၼ်ႈၵႂႃႇ တေၵႂႃႇၺႃးၼမ်ႉႁွင်ႈၼမ်ႉၶွင်း တေမီးၶူဝ်ၶၢမ်ႈၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉ မၢၵ်ႇမႂ်ႇမီႇၼီႇမၢတ်ႉ သဵၼ်ႈတၢင်းလဵဝ်ၵၼ်ၼၼ်ႉၼေႃႈၼႃႇ။ တေၵႂႃႇတီႈမၢၵ်ႇမႂ်ႇမီႇၼီႇမၢတ်ႉ ၶတ်းတီႈတီႈ တေၵႂႃႇတီႈၼၼ်ႈၵေႃႈလႆႈ။ ပိူၼ်ႈၽုတ်ႇၽုၺ်ႇ ၵူႈမိူဝ်ႈၵူႈဝၼ်း ၶႂ်ႈလႆႈၶဝ်ႈသၢၼ်ဝႃႈ ၶႂ်ႈလႆႈၼမ်ႉမၼ်းဝႃႈ ၶူဝ်းၵုၼ်ႇဝႃႈ တီႈၼၼ်ႈပိူၼ်ႈၵေႃႈမီးပႃး မၢၵ်ႇမႂ်ႇမီႇၼီႇမၢတ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ ၸိူဝ်းၸႃႉၵႂႃႇၵၢတ်ႇၵၼ် တၼ်းၶိုတ်းပိူၼ်ႈၼေႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ တေသိုဝ်ႉလူတ်ႉလႃးၵႃးၶီႇၸွင်ႇလႆႈ လႆႈၶႃႈ။ ၸၼေႇ ဝၼ်းသဝ် တီႈ 1 ၵေႃႈလႆႈလီၶႃႈ။ ၼႂ်းၽွင်းယၢမ်းလိူၼ် 8 တုတိယလွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 8 တုတိယ ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈႁူပ်ႉထူပ်းၺႃး ဝၼ်းဢင်းၵႃး။ ၵူၺ်းၼႃႇ ပေႃးဝၼ်းပႅတ်ႇ လိူၼ်လႂ်ၵေႃႈယဝ်ႉၶႃႈ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵေႃႉတီႈၺႃးလိူၼ်မႃႉၶၢမ်ႇ တေတႆႈတဵၼ်းၼႂ်းလိူၼ်မႃႉၶၢမ်ႇၸွင်ႇလႆႈ ၵူဝ်းၵႆႇတႆႈလႆႈ မိူၼ်ၼင်ႇၵူၼ်းဢင်းၵႃးၼႆႉ တေတႆႈၼႂ်းလိူၼ် 8 ၵေႃႈတႆႈလႆႈ ဢမ်ႇပဵၼ်သင်ၶႃႈ။ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင်ၼေႃႈ။ ၵူၺ်းၼႃႇဝႃႈ လိူၼ် 8 ပဵၼ်လိူၼ်ၵူပ်ႉ ပေႃးလၵ်း တေလႆႈလပ်းၵိၵ်ႈၶႃႈ။ တေၵႂႃႇလပ်းႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 13 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး ပဵၼ်လိူၼ် 8 တုတိယလွင်ႈ 15 ၶမ်ႈ ၼၼ်ႉတေပဵၼ်လိူၼ် 8 လပ်းၼေႃႈ။ ယဝ်ႉၵေႃႈ လိူၼ် 9 တေမႂ်ႇ 1 ၶမ်ႈ ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 14 ၼၼ်ႉၶႃႈ။ လိူၼ် 9 မႂ်ႇ 1 ၶမ်ႈ တေဢဝ်လိူၼ် 9 ယဵပ်ႇယၢင်ႈၶဝ်ႈၵႂႃႇလိူၼ် 10 ၵေႃႈတေမီးပွႆးၸႃႇၵ ၶိူဝ်းတႆးႁဝ်းၶႃႈ ၽွင်းယၢမ်းၼႂ်းဝႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင် ပိူၼ်ႈႁဵတ်းပွႆးၸႃႇၵ မိူဝ်းၼႃႈ တေမႃးသပ်းလႅင်းၼႄပၼ် ပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း။ ၼဵၵ်းတိတ်းတၢမ်းဝႆႉ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ်ၼေႃႈ ပီႈၼွင်ႉတၢင်းၵုင်းမႆႉသၵ်းၼႆႉ ပီႈၼွင်ႉတၢင်းၸၢၼ်းမိူင်းၼႆႉ ၸႃႉၸိူဝ်းၼႆႉ မႃးပူႇၸေႃႇတီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမူးမိူင်း မႃးပူႇၸေႃႇတီႈဝၢၼ်ႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်းၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း တေမႃးပူႇၸေႃႇ ၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွင်ဝဵင်းၶႃႈ ပူႇၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး ၶဝ်ႈသၢၼ် ၼမ်ႉမၼ်း ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ မိူင်းတႆးလႄႈမိူင်းထႆး လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇၽဵင်ႇပဵင်းၵၼ်ၶႃႈ။ လိူၼ်မူၼ်းဝၼ်းၽိတ်ႈ လိူၼ်လပ်းဝၼ်းၽိတ်ႈ ၽဵင်ႇပဵင်းၵၼ်ၶႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈဝႃႇဝၼ်းလဵဝ်ၵၼ် ဢွၵ်ႇဝႃႇၵေႃႈတေပဵၼ်ဝၼ်းလဵဝ်ၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 31 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယလွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ပဵၼ်ၸေႇတီႇၵွင်းမူး သဝေႇတၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းမဝ်ႇၵႃႈ ႁူပ်ႉထူပ်းၺႃး။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ။ ၽႂ်လႂ်မီးလွင်ႈၶေႉၶဵင်ႇ ၼႂ်းၼႃႈၵၢၼ်ဝႃႈ လုၵ်ႈလၢင်းလူဝ်ႇမီးလွင်ႈၶေႉၶဵင်ႇ လူဝ်ႇၵႂႃႇတွပ်ႇၵႂႃႇသွပ်ႇ ၶဝ်ပဵၼ်ဢၵျူဝ်းယႃႉဝႃႈ ႁဝ်းမီးလွင်ႈၶေႉၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း ၼႂ်းၼႃႈၵၢၼ် တႆႈမိူဝ်ႈၽုၵ်ႈၼႆႉၶႃႈ။ ယွၼ်းၸူၵ်ႈယွၼ်းလၢပ်ႈၵေႃႈလႆႈလီၼႃႇ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇၸိုဝ်ႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈၽွမ်ႉၽဵင်ႇၸေႉၸုင်ႇ ၶူဝ်းၵုၼ်ႇဢၼ်လႂ် မၼ်းပေႃးၶႂ်ႈၶၢႆလီ ဢဝ်တူင်ႉဢဝ်ၼိုင် ဢဝ်သုတ်ႉဢဝ်ၶၢႆႉ လႆႈလီၼႃႇ။ မိူဝ်ႈၽုၵ်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမုၵ်ႉ မၢၵ်ႇဢုၼ် သႂ်ႇၽုၼ်ႇသႂ်ႇပုၺ် ၸိူဝ်းၼႆႉ ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း တေႁဵတ်းႁႅၵ်ႈလွင်ႈလႂ် တေမီးၵူၼ်းၸွႆႈထႅမ်ၼမ်ၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႃး ဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ဢူဝ်ႈ လႆႈလီၶႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီဢေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈမဝ်ႇၵႃႈ တၢင်းၵဵဝ်ႇၸႃးၼၼ်ႉ ႁႂ်ႈၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈ ၼႂ်းတၢင်းတီႈလီ လၢတ်ႈလႆႈ ၼႂ်းတၢင်းတီႈလီသေလႄႈ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး မဝ်ႇၵႃႈတၢင်းၵဵဝ်ႇၸႃး ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅၼ်းတေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႇမျွၵ်ႇပၼ် တၢင်းယူႇလီ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ႁႂ်ႈတၼ်းလႆႈပဵၼ်ၶိင်းသထေး ၼၢႆးသထေး မဝ်ႇၵႃႈတၢင်းၵဵဝ်ႇၸႃး ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈဢွင်ႇပွင်ႇဝႃႈ ယူႇလီမၢၵ်ႈမီးယဝ်ႉၼႆၵေႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႇသျႃႇမျွၵ်ႇ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။